ဢေႃႈ တေႃႈၼင်ႇၸိူင်ႉၼႆ တၵႃႇမႃႉ ၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆးႁဝ်းၶဝ် တင်းမူတ်းတင်းသဵင်ႈ ၵွပ်ႈပိူဝ်ႈ မုင်ႇပ ပုပ်ႉပ မုင်ႇၸ ပရ ပေႇတိ ၸီႇတိ ပီႇဢိ ၸေႇတၼႃႇ သတ်ႉထႃႇ တြႃး ၽိူၵ်ႇၸိုၼ်ႈၶၢဝ် သႂ်ၵတ်းသႂ်ၵျူဝ်းၸႃးသေလႄႈ ၽႅဝ်မႃးၼႂ်းၵၢၼ်ၵျွင်းႁွင်ႈဝတ်ႉ ၶတ်းၸႂ်ၽႂ်မၼ်းသေယဝ်ႉ မိူဝ်ႈၶမ်ႈဝႃးၵေႃႈ ပၢင်ပွႆးတြႃးဝႃႈ သြႃႇတၵႃႇ လႆႈႁေႃးထမ်ႇမတႃႇၼ ထမ်ႇမတေႇသၼႃႇ ႁေႃးဝႃႈ တီႈၵေႃးရႃႇလသထေး ဝၼ်းၼႆႉလႄႈ ငဝ်ႈတေႃႇပၢႆ ဢမ်ႇႁၢႆဢမ်ႇႁူင်ႈသေယဝ်ႉ ၶမ်ႈၼႆႉ သမ်ႉပဵၼ်ပွၵ်ႈသွင် ၶိုင်ပွင်ပၢင်ပွႆးတြႃး ၼင်ႇႁိုဝ် တၵႃႇသထႃး ယိင်းၸၢႆးႁဝ်းၶဝ် တင်းမူတ်းတင်းသဵင်ႈ သၢမ်ဝၢၼ်ႈသီႇၼႃး ဢွၼ်ၵၼ်ႁွတ်ႈၽႅဝ်မႃး ၼႂ်းၽြႃးမႁႃႇဝိႁၢၼ်ၵၢင်ၵျွင်း ဢွၼ်ၵၼ်မၢတ်ႈ ဢွၼ်ၵၼ်တွင်း ယၢမ်းၽွင်းတေႃႈၼင်ႇၸိူင်ႉၼႆ လႆႈၸိုဝ်ႈဝႃႈ ဢလွင်းမွင်းႁၢႆ ဝႃႈလဵဝ် ၶမ်ႈၼႆႉၼၼ်ႉၼေႃႈ။ ဢလွင်းမွင်းႁၢႆၼႆႉလႄႈ တၵႃႇယိင်းၸၢႆးတင်းလၢႆႁဝ်းၶဝ် ၵူႈၵေႃႉၵူႈၵူၼ်း တဵမ်ၵႆတဵမ်ၸမ် ယိင်းၸၢႆးတင်းလၢႆ ဝဵင်းဝၢႆးႁူဝ်ၽၢႆ ဢမ်ႇၵႃးၵိုၵ်းပႃး မႄႈသၢဝ်မိူင်းၼွင် မႄႈသၢဝ်မွၵ်ႇပဝ်း တၵႃႇႁဝ်းတင်းမူတ်းတင်းသဵင်ႈ ဢွၼ်ၵၼ်ၶတ်းၸႂ်ၵျူဝ်းၸႃးမႃး ၶီႇၵႃးၶီႇလူတ်ႉသေယဝ်ႉလႄႈ ၽႅဝ်မႃးၼႂ်းၵၢင်တွင်ႉႁွင်ႈၵျွင်းယဝ်ႉ တီႈၵျွင်းသြႃႇၸဝ်ႈၵႃႈၼႆႉဢႃႈၼေႃႈ။ တၵႃႇႁဝ်းၶဝ်ၵေႃႈ ၵေႃႉလႂ်ၽႂ်သေဢမ်ႇဝႃႈၼေႃႈ မီးၸိတ်ႉၸႂ်တေတၢၼ်းၼႃး ႁူမ်ႁူမ်ၸူမ်းၸူမ်းသေယဝ်ႉလႄႈ ၶီႇလူမ်းၶီႇၾႆးမႃးဝႆႉတႄႉတႄႉ ၶမ်ႈၼႆႉတႄႉ ငၢႆႈငၢႆႈၼေႃႈ တင်းလူမ်းတင်းၾႆးသေလႄႈ ဢွၼ်ၵၼ်မႃးပႃးၵၼ် တဝ်ႈသိင် ပေႃးမူၵ်ႉလူင်းမႃးႁိုၼ်ႁိုၼ် တီႈၶိုၼ်ႈၵေႃႈၶိုၼ်ႈ တီႈလူင်းၵေႃႈလူင်း ဢမ်ႇဝႃႈၵုင်း ဢမ်ႇဝႃႈၵွင်း တူဝ်တူဝ်တေၽႅဝ်ၵျွင်းၼႆႉ ပၵ်းၶိတ်ႉပၵ်းၸွၵ်ႇလႄႈ ၽႅဝ်မႃးတႄႉဢႃႈ ၽႅဝ်မႃးတႄႉဢႃႈၼေႃႈ။ တၵႃႇထွမ်ႇတြႃးၶဝ် တင်းမူတ်းတင်းသဵင်ႈ တီႈမိူဝ်ႈၽႃႉၵွၼ်ႇ ပီၵၢႆပီဝၢၼ်ၼႆႉယဝ်ႉ ၵမ်ႈၽွင်ႈၵေႃႈ လႆႈယိၼ်းတြႃးတေႃႇၽြႃးပဵၼ်ၸဝ်ႈ ၼႂ်းၶႅပ်းၼႂ်းထိပ်ႉၵူၺ်းလႄႈ ပႆႇလႆႈႁၼ်တူဝ်လႃးလႃး။ ပေႃးမၼ်းၸဝ်ႈမႃး ႁဝ်းၵႂႃႇတူၺ်းလႃႈ ဝႃႈၼႆလႄႈ ဢွၼ်ၵၼ်မႃးတူၺ်းမႃးထွမ်ႇ ထွမ်ႇၵေႃႈထွမ်ႇ တူၺ်းၵေႃႈတူၺ်း ထွမ်ႇတူၺ်း ယိၼ်းတူၺ်း ႁူႉတူၺ်း ၼင်ႈတူၺ်း ႁႂ်ႈပေႃးပဵၼ်ၶူဝ်းၶွင်ပုၼ်ႈသုၼ်ႇတူဝ်ႁဝ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈၼေႃႈ။ ႁူႁဝ်း ႁႂ်ႈပေႃးပဵၼ်ႁူၸႅတ်ႈ ႁူၸၢင်ႇ ႁူပၢင်ႇ ႁူၸိုၼ်ႈ ႁူၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇ ႁူၺၢၼ်ႇလေႃးၵု ႁူသုၵ်ႈတေႃးသ ႁူသုၵ်ႈမေႃးႁၼေႃႈ။ တႃႁဝ်းၵေႃႈပဵၼ်တႃတႅတ်ႈ တႃတႅတ်ႈ တႃၸၢင်ႇ တႃပၢင်ႇ တႃၸိုၼ်ႈ တႃၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇ တႃၺၢၼ်ႇလေႃးၵု တႃသုၵ်ႈတေႃးသ တႃသုၵ်ႈမေႃးႁ ဢဝိၵ်ႉၸႃႇၼေႃႈ။ ၸႂ်ႁဝ်းၵေႃႈ ပေႃးပဵၼ်ၸႂ်ၸႅတ်ႈ ၸႂ်ၸၢင်ႇ ၸႂ်ပၢင်ႇ ၸႂ်ၸိုၼ်ႈ ၸႂ်ၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇ ၸႂ်ၺၢၼ်ႇလေႃးၵု ၸႂ်ဢၼ်ပဵၼ်သိင်ႇတိတ်ႉထမိတ်ႉထိ တိတ်ႉၸပျႃႇပတထိၼမိတ်ႉထမ်ႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆသေလႄႈ ဝႃႈသြႃႇတၵႃႇၼႆႉ ပဵၼ်ပၢင်ပွႆးထွမ်ႇတြႃး ႁေႃးတြႃးၼႄၵၼ်ယဝ်ႉၼေႃႈ။ ပုၵ်ႉၵူဝ်ႇဢၼ်ႁေႃးၼၼ်ႉၵေႃႈ တေႃႇတေမေႃလႄႈႁေႃး၊ ပုၵ်ႉၵူဝ်ႇဢၼ်လႆႈထွမ်ႇၼၼ်ႉၵေႃႈ ၶတ်းၸႂ်ထွမ်ႇ ႁႂ်ႈပေႃးမေႃၵျၢင်ႉမေႃၵႂၢမ်း မေႃယိပ်းမေႃသၢင်ႈ ႁၢင်ႈႁႅၼ်းၵုသူဝ်ႇ ၵႂႃႇဝၼ်းတႃႇမိူဝ်းၼႃႈ။ ၵူၼ်းႁဝ်းၵိူတ်ႇမႃး ၽွႆႈယေႇၵေႃႉယေႇၵေႃႉ ယူႇလူၺ်ႈၵုတရႃႇ ဢၵုသလႃႇ သွင်ပႃးဝႆႉၼေႃႈ။ ယူႇလူၺ်ႈၵုသလႃႇ ဢၵုသလႃႇ သွင်ပႃး။ ပေႃးၵုသလႃႇၽႅဝ်မႃးၵေႃႈ လႆႈၶျၢမ်းၶျၢမ်းသႃႇသႃႇ၊ ပေႃးဢၵုသလႃႇမႃးၵေႃႈ ၼႃႇၸႂ်ၵွႆး ၵွပ်ႈပိူဝ်ႈၼႆလႄႈ ၼင်ႇဝႃႈ သြႃႇတၵႃႇတေၵိူတ်ႇႁူပ်ႉထူပ်းၺႃး တီႈၵုသလႃႇၼမ်ၼမ်ၼၼ်ႉ တေလႆႈၶတ်းၸႂ်ၵျူဝ်းၸႃး ႁၢင်ႈႁႅၼ်းဝႆႉၽိူင်ႈမၼ်း။ မိူဝ်ႈႁဝ်းတင်းတိုၵ်ႉလိပ်းလီပဵၼ်ၵူၼ်း ႁူဝ်မူၼ်းၵိၼ်ၶဝ်ႈ ထဝ်ႈယႂ်ႇထဝ်ႈပႅတ်ႈလၢႆ ယႂ်ႇယႂ်ႇယႂ်ႇပႅတ်ႈလၢႆ ပေႃးတၢႆၵေႃႈ ႁဝ်းပေႃးမီးသိၼ်မီးထမ်း ၵႂႃႇဝၼ်းတႃႇမိူဝ်းၼႃႈ ၶၢမ်ႇသိၼ်ႁႃႈ ဢမ်ႇၵႃးၵိုၵ်းပႃးသိၼ်ပႅတ်ႇ မျၢတ်ႈပႅတ်ႈ တေႃးသ လေႃးၽ မႃႇၼ တိတ်ႉထိ ႁဝ်းၽိူင်ႈမၼ်းၼႃႇၼေႃႈ။ ၵွပ်ႈပိူဝ်ႈၼႆ ႁဝ်းသြႃႇတၵႃႇ ၵိူတ်ႇႁူပ်ႉထူပ်းၺႃး ပၢၼ်သၼႃႇၽြႃးပဵၼ်ၸဝ်ႈၼႆႉ မၼ်းငၢႆႈငၢႆႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢပ်ႈထွတ်ႈဝၼ်းမျၢတ်ႈတႄႉတႄႉ တၵႃႇယိင်းၸၢႆးႁဝ်းၶဝ်ၼေႃႈ။ ပေႃးမေႃဢဝ် ႁဝ်းၺႃးတီႈဢၼ်သႃႇသႃႇ၊ ပေႃးမေႃဢဝ်ၵေႃႈ ၺႃးတီႈဢၼ်ၼႃႇ၊ ပေႃးမေႃထွမ်ႇ မေႃႁဵတ်း မေႃသၢင်ႈၵုသူဝ်ႇၵေႃႈ ၺႃးတီႈသႃႇသႃႇ၊ ပေႃးမေႃႁဵတ်း မေႃသၢင်ႈၵုသူဝ်ႇၵေႃႈ ပေႃးမၼ်းႁၢမ်ႈၺႃးတီႈဢၼ်ၼႃႇၼႃႇ။ ၽြႃးပဵၼ်ၸဝ်ႈ ႁွင်ႉဝႆႉဝႃႈ သႃႇသၼႃႇၼေႃႈ။ ပေႃးမေႃႁဵတ်း မေႃသၢင်ႈ မေႃၵျၢင်ႉ မေႃၵမ်ၵေႃႈ ၺႃးတီႈဢၼ်သႃႇသႃႇမၼ်းၼၼ်ႉၼႆႉ ထိုင်တီႈၼႃႇ။ ပေႃးမေႃႁဵတ်း မေႃသၢင်ႈ မေႃၵျၢင်ႉ မေႃၵမ်ၼႆၵေႃႈ ပေႃးၸရမ် တေႃးသ မေႃးႁ မီးသီႇသီႇၵေႃႈ ၺႃးတီႈၼႃႇမၼ်းၼၼ်ႉၵွႆး တွင်းဝႃႈ သႃႇသၼႃႇၼႆ ႁေႃးဝႆႉဢေႃႈၼေႃႈ။ မၼ်းႁွင်ႉသႃႇသႃႇ လဵဝ်မဵဝ်းလဵဝ်ၵွႆး ႁွင်ႉဝႃႈ ပႃးၼႃႇမၼ်းၵွႆပၢႆ။ ၵေႃႈၵႃႈၶဝ်ဝႃႈ ၵွႆးၵႃႈ ပေႃးၵူဝ်ၼႃႇၼႆၵေႃႈ ၶတ်းၸႂ်ၵျူဝ်းၸႃး ႁႂ်ႈပေႃးလႆႈၵိၼ်လႆႈလူႇ လႆႈမီးတႃႇၼလီ သီႇလမျၢတ်ႈ ၵႂႃႇဝၼ်းတႃႇမိူဝ်းၼႃႈပၢႆလိူၼ်။ ငိုၼ်းၶမ်းဢုၵ်ႉၸႃႇပိတ်ႉၸီးႁဝ်းၼႆႉ ႁဝ်းမီးဝႆႉၼမ်တၢၼ်ႇလႂ်သေၵေႃႈ ဢမ်ႇၵႂႃႇၸွမ်းႁဝ်းလႆႈၼေႃႈ၊ ဢမ်ႇၵႂႃႇၸွမ်းႁဝ်းလႆႈ။ ႁဝ်းမီးဝႆႉၵွင်ၵွင်ၵေႃႇၵေႃႇတၢၼ်ႇလႂ်သေတႃႉၵေႃႈ ဢမ်ႇၵႂႃႇၸွမ်းႁဝ်းလႆႈ။ တၵႃႇယိင်းၸၢႆးႁဝ်းၶဝ်ဝႃႈ တႃႇၼ သီႇလ ၽႃႇဝၼႃႇၼႆႉ ဢၵျူဝ်းတၢင်းလီၼႆႉ မၼ်းၵႂႃႇၸွမ်းႁဝ်းလႆႈ။ ၵွႆးၵႃႈ တေဢဝ်သင်ႁဵတ်းတႃႇၼ၊ ဢဝ်ဢုၵ်ႉၸႃႇပိတ်ႉၸီးႁဵတ်းတႃႇၼၼေႃႈ။ ဢၼ်ႁဝ်းလႆႈႁဵတ်းသီႇလၼႆႉ ဢဝ်သင်ႁဵတ်းသီႇလ၊ လႆႈဢဝ်တူဝ်ၸႂ်ႁဝ်း ၶတ်းၸႂ်ၵျူဝ်းၸႃးလႄႈ ပဵၼ်သီႇလၼေႃႈ။ ၽႃႇဝၼႃႇ တဵဝ်းတၢင်းၵျၢင်ႉတၢင်းၵမ်ႁဝ်းလႄႈ ၵတိတူဝ်ၸႂ်ႁဝ်း သတိ ဝီႇရိယတူဝ်ၸႂ်ႁဝ်း မၼ်ႈမၼ်ႈသေလႄႈ ၵျၢင်ႉႁူႉ ဢၼိၸ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇ ယေးသုင်ပႃး ႁွင်ႉဝႃႈပဵၼ်ၽႃႇဝၼႃႇၼေႃႈ။ တႃႇၼၼႆႉ ဢဝ်ငိုၼ်းၶမ်းမၼ်း ဢဝ်ႁဝ်းမီးဝႆႉၼၼ်ႉ ပဵၼ်တႃႇၼ လူႇတၢၼ်းလႄႈ ပဵၼ်တႃႇၼၼေႃႈ။ ဢၼ်ႁဝ်းယိူၼ်ႉလႆႈၵၼ်ႈလႆႈ မီးသိၼ်မီးထမ်းၼၼ်ႉ ႁွင်ႉဝႃႈပဵၼ်သီႇလၼေႃႈ။ တႃႇၼ သီႇလ ၽႃႇဝၼႃႇၼႆႉ မၼ်းယင်းပၼ်ထိုင်ႁဝ်း ပေႃးပဵၼ်ၵူၼ်းၸၢတ်ႈၼႆႉ ဢမ်ႇၵႃး ပေႃးၸၢတ်ႈတေမႃးၵေႃႈ လႆႈၶိုၼ်းလႆႈၶၢတ်ႇၵၢတ်ႇၸၢမ်ႇ ၸႃႉၶၢမ်ႇၸႃႉၶဵဝ်တၢင်းလီ ၼႆဝႃႈၼေႃႈ။ ၵူၺ်းၵႃႈ ဢုၵ်ႉၸႃႇပိတ်ႉၸေးႁဝ်း လႆႈမီးဝႆႉၼမ်တၢၼ်ႇလႂ်သေတႃႉၵေႃႈ ပေႃးဝႃႈႁဝ်းဢမ်ႇပႃးၶဝ်ၵႂႃႇၼၼ်ႉ ၶဝ်ၵေႃႈ ဢၵျူဝ်းၶဝ်ၼၼ်ႉ ၸွမ်းၸွႆႈႁဝ်းၼေႃႈ။ ပေႃးဢမ်ႇပႃးၶဝ်ၵႂႃႇ ပေႃးဢမ်ႇႁၢပ်ႇၵႂႃႇ ဢမ်ႇသႂ်ႇထူင်ၵႂႃႇ ဢမ်ႇသႂ်ႇထူင်ၵႂႃႇ ဢမ်ႇသႂ်ႇထူင်သႂ်ႇထူင်ၵႂႃႇ ဢမ်ႇတၢင်ႇမႃႉတၢင်ႇလူတ်ႉတၢင်ႇၵႃးၵႂႃႇၼႆ ၶဝ်ဢမ်ႇၸွမ်းႁဝ်းၼေႃႈ။ ဝႆႉလႂ်ၵေႃႈ ၶဝ်မီးၵႃႈၼၼ်ႉၵူၺ်း။ ပေႃးဝႃႈႁဝ်းဢဝ်လူႇႁေ ဢဝ်တၢၼ်းႁေ ဢဝ်ႁဵတ်းတႃႇၼတၢင်းလီႁေ လႄႈ ၵမ်းၼႆႉ သမ်ႉၸွင်ႇႁေ ၵမ်ႁေ ပေႃးၼႆ မၼ်းၵႂႃႇၸွမ်းႁဝ်း။ ဢမ်ႇပႃးငိုၼ်းၵႂႃႇၼႆၵေႃႈ ႁဝ်းၵႂႃႇတူၵ်းပႃႇၽိုင်ႈမိူင်းပိူၼ်ႈ ႁဝ်းၵႂႃႇတုၵ်ႉၶ သူမ်ႈၸႂ်မႆႈၸႂ်ပိူၼ်ႈ တၢင်ႇၽိတ်းတၢင်ႇပိူင်ႈႁဝ်းၼႆၵေႃႈ ႁဝ်းတိုင်ႇႁႃၵုင်ႇတႃႇၼ ၵုင်ႇသီႇလႁဝ်းၼႆ ၶဝ်တေၵႂႃႇၸွမ်းၸွႆႈႁဝ်း တၵႃႇႁဝ်းဢႃႈၼေႃႈ။ ၶဝ်တေၵႂႃႇၸွမ်းၸွႆႈႁဝ်း ပူၼ်ႉတၢင်းတုၵ်ႉၶမႆႈၸႂ် ဢၼ်ပိူၼ်ႈၼိၵ်ႈၸၢၵ်ႈငဵၼ်းသႄးႁဝ်းၸိူဝ်းၼၼ်ႉ မၼ်းတေပူၼ်ႉလွတ်ႈမုၼ်ႉဢွၵ်ႇၵႂႃႇ။ သဵင်ၵွင်ႈဢွၵ်ႇ သဵင်ႁွၵ်ႇ မေႃးတၼ်းလႂ်သေတႃႉ ပေႃးၵုင်ႇတႃႇၼႁဝ်းမီး ၵုင်ႇသီႇလႁဝ်းမီးၼႆ ၸီးၸေႃးမူၼ်ႉမၼ်ႈပူၼ်ႉပၢၼ်ႉၵႂႃႇႁႄႉၼႆၼေႃႈ။ မၼ်းၵႂႃႇၸွမ်းႁဝ်းသေႇသေႇၼႃႇ ၵုင်ႇတႃႇၼသီႇလၼႆႉ။ ၵုင်ႇငိုၼ်းၵုင်ႇၶမ်းၼႆႉ ၵွင်ၵေႃႇလူင်ဝႆႉ ၵႃႈႁိူၼ်းၵႃႈယေးၼႆ ႁဝ်းဝႃႈ ပုင်ႇၸမ်တႅင်ႈဝႃႈ မိူၼ်ႁိုဝ်တၵႃႇယိင်းၸၢႆးႁဝ်းၶဝ် ယူႇၼႂ်းမိူင်းၽၢင်ၼႆၼေႃႈ။ ၵႂႃႇမိူၼ်ၸဵင်းမႆႇၼႆလူး ၵႂႃႇၼႆ ဢမ်ႇပႃးၵႂႃႇငိုၼ်းယဝ်ႉ ၵႂႃႇမႆႈ သမ်ႉၵႂႃႇႁၼ်ဢုၵ်ႉၸႃႇပိတ်ႉၸေးပိူၼ်ႈ ႁဝ်းၶႃႈလႆႈၼႃႇၼႆ ႁဝ်းၵႂႃႇဢုပ်ႇၼႄပိူၼ်ႈ ဢၼ်ပိူၼ်ႈႁူႉၸၵ်းႁဝ်းၼၼ်ႉ ၵဝ်ငိုၼ်းလႆႈႁိူၼ်း ၵဝ်ၶႃႈၼမ်ၵျႃႉ ၶမ်းၵဝ်ၶႃႈၵႆႈႁိူၼ်းၼမ်ၵျႃႉ ၵဝ်ၶႃႈၶႂ်ႈဢဝ်ၶူဝ်းသူၸဝ်ႈမိူဝ်းၼႆႉ ၶႃႈသူၸဝ်ႈတေဝႃႈ ငိုၼ်းဢဝ်ၶႃႈၼမ်ဝႃႈ ၶမ်းဢဝ်ၶႃႈၼမ်ဝႃႈ ဢုၵ်ႉၸႃႇပိတ်ႉၸေးၵဝ်ၶႃႈၼမ်ဝႃႈၼႆ ပိူၼ်ႈဢမ်ႇယုမ်ႇႁဝ်းၵမ်းလဵဝ်ၼေႃႈ။ ပိူၼ်ႈတေဝႃႈ ပေႃးထၢၼ်ႇမီးပႃးမႃးၼေႃႈ ၸၢင်ႈမႃးဢုပ်ႇယဝ်ႉၼႆ ပိူၼ်ႈဝႃႈၼႆၵမ်းလဵဝ်ဢႃႈ။ မၼ်းၸၢင်ႈမႃးပႅတ်ႉၵူၼ်းလူမ်းမိူဝ်ႈၼၼ်ႉ ပိူၼ်ႈၼႆၵမ်းလဵဝ်ၼႃႇ။ ႁဝ်းမီးယူႇသေတႃႉၵေႃႈ ပိူၼ်ႈဢမ်ႇယုမ်ႇႁဝ်းၵမ်းလဵဝ် တၵႃႇယိင်းၸၢႆးၶဝ်ဝႃႈၼေႃႈ။ တွင်းဝႃႈ ငိုၼ်းၶမ်းၼႆႉ မီးၼမ်တၢၼ်ႇလႂ်သေတႃႉၵေႃႈ မီးဝႆႉၵႃႈၼၼ်ႉၵူၺ်းယဝ်ႉ၊ မီးၵွင်ဝႆႉၵႃႈလႂ်ၵေႃႈ မီးၵွင်ဝႆႉၵႃႈၼၼ်ႉ၊ မၼ်းၵႂႃႇၸွမ်းႁဝ်း မိူဝ်ႈၽွႃႉ ၵႂႃႇၵႃႈလႂ်သင် ၽွႃႉပႆၵႃႈလႂ်သင်ၼႆ မၼ်းၵႂႃႇၸွမ်းႁဝ်းလႆႈဝႃႈ။ ၵူၺ်းၵႃႈ ပေႃးႁဝ်းဢဝ်ပဵၼ်တႃႇၼယဝ်ႉ ဢဝ်ပဵၼ်သီႇလယဝ်ႉ ပေႃးၼႆၸိုင် မၼ်းတေၵႂႃႇၸွမ်းႁဝ်း ႁူမ်ႈႁွမ်းၸွမ်းပႆ၊ တၢႆသေယဝ်ႉၵေႃႈ ယင်းပႅတ်ႈလၢႆ၊ ပၢၼ်တၢႆမၼ်းၵေႃႈ ပႅတ်ႈသေ ၸၢတ်ႈတေမႃးၵႂႃႇ ၸၢတ်ႈၼႃႈပၢၼ်လိုၼ်း ငိုၼ်းႁဝ်းၵေႃႈ ႁႃငၢႆႈ၊ ၶမ်းႁဝ်းၵေႃႈ ႁႃၵျၢင်ႉ၊ ဢထၢင်ႇႁဝ်း ၶႂ်ႈႁဵတ်းသင်ၵေႃႈ ၸဵဝ်းပဵၼ် ၶဵၼ်သၵ်းၸိူဝ်ႉ ပႅတ်ႈၼၼ်ႉ တိူဝ်ႉတူဝ်ႁဝ်းလႆႈ ႁၢင်ႈလီ ၽၢင်လီ လဝ်းလီ ၽီယွင်ႈၵူၼ်းယေႃး သတၢင်းပေႃးမေႃႁုၼ်ႁုၼ် ဢမ်ႇပဵၼ်ၶုၼ်ၵေႃႈ ပဵၼ်ပေႃႈလဵင်ႉပိူၼ်ႈၼႆႉ မၼ်းၵျႃႉဝႆႉၵေႃႈၼေႃႈ။ တၵႃႇယိင်းၸၢႆးၶဝ်ဝႃႈ ပေႃးႁဝ်းတၢင်းလီၼႆႉၼေႃႈ ပေႃႈလဵင်ႉပိူၼ်ႈမီးသွင်မဵဝ်းၼႆႉ တၵႃႇၶဝ်ၵမ်ႈၽွင်ႈ ယင်းတေပႆႇႁူႉလီ။ လုၵ်ႈလဵင်ႉၼႆႉ မီးသွင်မဵဝ်းဢႃႈၼေႃႈ။ လုၵ်ႈလဵင်ႉမဵဝ်းၼိုင်ႈၼႆႉ ဢူႈမႄႈပႂ်ႉၵိၼ်လႄႈ လုၵ်ႈႁဵတ်းလဵင်ႉၼႃႇ။ လုၵ်ႈလဵင်ႉမဵဝ်းၼိုင်ႈၼႆႉလႄႈ မၼ်းမီးသင် မၼ်းၽၢၼ်လႄႈ ၵႂႃႇႁဵတ်းလုၵ်ႈလဵင်ႉပိူၼ်ႈၼႃႇ။ ဢၼ်ၼႆႉပဵၼ်လုၵ်ႈလဵင်ႉၵေႃႈ ယဝ်ႉၵေႃႈ မႆႈပေႃႈလဵင်ႉၼႃႇ ၵေႃႈၼႆႉ လုၵ်ႈၼၼ်ႉ ဢမ်ႇႁဵတ်းဢမ်ႇပွင်သင်ယဝ်ႉ လႆႈပေႃႈလႆႈႁႃလဵင်ႉၼႃႇ။ သမ်ႉမီးထႅင်ႈၵေႃႈၼႆႉ ႁႂ်ႈမီးတပႄးၼမ်ၼမ် မီးၶႃႈၸႂ်ႉၼႂ်းႁိူၼ်းၼမ်ၼမ်ၵေႃႈ သမ်ႉပဵၼ်ပေႃႈလဵင်ႉၼႃႇ။ ပေႃႈလဵင်ႉၵေႃႈသွင်မဵဝ်း လုၵ်ႈလဵင်ႉၵေႃႈသွင်မဵဝ်းၼေႃႈ။ ၵူၼ်းႁဝ်းၼႆႉ ႁႂ်ႈႁဝ်းမီးလုၵ်ႈႁဝ်းလဵင်ႉႁဝ်းၼၼ်ႉ ၵတ်းၸႂ်ၶေႃးၶႅမ်ႉၶႃႈသေ ၵႂႃႇဢဝ်လုၵ်ႈပိူၼ်ႈမႃးႁဵတ်းၶႃႈၸႂ်ႉၼႂ်းႁိူၼ်းႁဝ်းၼၼ်ႉယဝ်ႉဢႃႈ။ ဢဝ်လုၵ်ႈပိူၼ်ႈမႃးႁဵတ်းၶႃႈၸႂ်ႉၼႂ်းႁိူၼ်းႁဝ်းၼႆႉ ပေႃးမေႃၸႂ်ႉၵေႃႈတေဢမ်ႇၶီ ပေႃးဢမ်ႇမေႃၸႂ်ႉၵေႃႈတေၶီ ပေႃးမေႃဝႃႈၵေႃႈတေလီ ပေႃးဢမ်ႇမေႃဝႃႈၵေႃႈတေၶီယဝ်ႉၼေႃႈ။ ပေႃးလုၵ်ႈႁဝ်းၶိုၼ်းႁဵတ်းလဵင်ႉႁဝ်း ဝၼ်းၼႆႉ တေဢမ်ႇလႆႈမႆႈၸႂ် ၶႂ်ႈၵိၼ်ၵေႃႈၵိၼ် ၶႂ်ႈၼွၼ်းၵေႃႈၼွၼ်း ၶႃၵႆႇၵွၼ်းႁႂ်ႈလႆႈ ပေႃးထိုင်ၶိင်မႃး ဢူႈ မႃးမႄႈၼႆ တၵ်းတိၵ်းတိၵ်းၼႆ ၵျေႃႇသေ ၵႂႃႇဢဝ်လုၵ်ႈပိူၼ်ႈမႃးႁဵတ်းလုၵ်ႈလဵင်ႉႁဝ်း ၼေႃႈ။ ဢၼ်ၼႆႉ ပဵၼ်သင်လႄႈ ပဵၼ်မႃးၸိူင်ႉၼႆ ၵုသူဝ်ႇၽၢၼ် ၵုသူဝ်ႇၽၢၼ်။ ပေႃးဝႃႈၵုသူဝ်ႇႁဝ်းသမ်ႉၽၢၼ်မႃးၼမ်ယဝ်ႉၵေႃႈ မႆႈသမ်ႉၵႂႃႇဢဝ်လုၵ်ႈပိူၼ်ႈမႃးႁဵတ်းလုၵ်ႈၵဵပ်းလုၵ်ႈလဵင်ႉႁဝ်း သမ်ႉၵျႃႉႁႂ်ႈလုၵ်ႈႁဝ်းၵေႃႈသမ်ႉမီးထႅင်ႈ။ ပေႃးၵုသူဝ်ႇႁဝ်းၽၢၼ်ၼႆၼႃႇ မီးတီႈၵုသူဝ်ႇတင်းမူတ်းတင်းသဵင်ႈ မီးတီႈတႃႇၼႁဝ်းႁဵတ်းဝႆႉ သီႇလႁဝ်းႁဵတ်းဝႆႉယဝ်ႉ တၵႃႇယိင်းၸၢႆးႁဝ်းၶဝ်။ ၵူၺ်းၵႃႈ ပေႃးတေႁူႉဢၼ်ၼႆႉ မၼ်းၼမ်ၵေႃႈ တၵႃႇႁဝ်းၶဝ်ၵေႃႈယူႇ လႆႈယိၼ်းဢလွင်းထိုင်ပၢႆၼႆလႄႈ ဢလွင်းမွင်းႁၢႆႁဝ်းၼၼ်ႉ တေတေႃႉတႅင်ႇၶႆႈၼႄပၼ် တၵႃႇယိင်းၸၢႆးႁဝ်းၶဝ်ၼေႃႈ။ ႁဝ်းပေႃးလႆႈဢွၼ်ၵၼ်မၢတ်ႈဢွၼ်ၵၼ်တွင်း ၶိုၼ်းလွင်းမွင်းႁၢႆယူႇ ဢမ်ႇထိုင်ပၢႆလႄႈ ယူႇသမ်ႉၶႂ်ႈၼွၼ်းဢူင်ႇ ၼွၼ်းလင်ၵၢင်ၸႂ် သမ်ႉၸဵဝ်းမိုဝ်း ၵူဝ်ပိူဝ်ႈၶိူဝ်းမၼ်းယၢဝ်းလႄႈ ၶၢဝ်းမၼ်းယိုၼ်း ပေႃးတေႁေႃးတၢင်းၶိုၼ်း သမ်ႉဝႃႈ ၵဝ်ၶႂ်ႈလပ်းၼႃႇ မႂ်းၶႂ်ႈလပ်းၼႃႇဝႃႈ။ ၵွႆးၵႃႈ ဢၼ်သွၼ်မၼ်းတႄႉ တၼ်းတၼ်းဢိတ်းဢီႈ ၼႄပီႈၼႄၼွင်ႉ၊ သွၼ်ၼမ်ၵေႃႈ ပိူၼ်ႈႁွင်ႉၵႂၢမ်းပွင်ႇ၊ ဢမ်ႇသွၼ်သေဢိတ်း ပိူၼ်ႈဝႃႈ ၵႂၢမ်းၸႂ်ႈတြႃး။ ဢၼ်ၼၼ်ႉၼႆႉၵေႃႈ ပိူၼ်ႈသွၼ်ယူႇၵေႃႈ ဢမ်ႇထုၵ်ႇ၊ ဢမ်ႇသွၼ်ၵေႃႈ ဢမ်ႇထုၵ်ႇတႄႉၼေႃႈ။ သတ်ႉထႃး ၵူၼ်းႁဝ်းၼႆႉ ၼမ်ၼႃႇ မၼ်းၵျိူၵ်ႈလၢႆၸိူဝ်ႉလၢႆမဵဝ်း။ ပေႃးဢမ်ႇသွၼ်ၼႆဢိတ်းၼႆၵေႃႈ သမ်ႉမႃး တြႃးမုၼ်ၸဝ်ႈတႃႇ ၵႂႃႇႁႃထွမ်ႇလႄႈၵေႃႈ ပဵၼ်ဢပုမ်ႇပိုဝ်ႉ ဢပုမ်ႇပႃႉ လူင်လၢႆလၢႆၵွႆး မၼ်းၵေႃႈယူႇသမ်ႉမႃးၼႆ။ ပေႃးသွၼ်ဢဝ်တိၵ်းတိၵ်းၵေႃႈ မုၼ်ၸဝ်ႈတႃႇပွင်ႇလူင် ဢၼ်ၼႆႉတႄႉ ႁဝ်းၵႂႃႇပွင်ႇဝႆႉ ဝႃႈမဵဝ်း ဝႃႈမဵဝ်း ယူႇသမ်ႉမႃးၼႆ။ ၼႆၵေႃႈ ဢဝ်သူၼ် သူၼ်ယူဝ်းလူးၵူၼ်း ဝႃႈၼၼ်ၼႃႇ သူၼ်သၢၼ်ၵၼ်ႁေလႄႈ သႃႇသီႇလေႃးၵၼ်ႁေလႄႈ ၽႂ်ၶႂ်ႈၸိူၵ်ႈၵၼ်လိူၵ်ႈၵေႃႈ လိူၵ်ႈဢဝ်ႁင်းၽႂ်မၼ်းၼေႃႈ။ ၵမ်းၼႆႉ တေႁေႃးလွင်ႈမွင်းႁၢႆ ဢွၼ်ၵၼ်ၸၢမ်းတွင်း လဵၵ်ႉၵမ်းၼႆႉ လွင်ႈမွင်းႁၢႆ ၵေႃႈၼဵဝ်ၶၢၼ်းၵဝ်ႇ တေႃႇထိုင်ၶၢၼ်းပၢႆလွႆးလွႆး ၵေႃႈၸွမ်းႁွႆးမိၼ်းၵျွင်း လွင်ႈၸဝ်ႈပဵၼ်မႃးသၢၵ်ႈသေႇဝႃႈ ၵွႆးၵႃႈ တႃႇၼၵုသူဝ်ႇ သီႇလၵုသူဝ်ႇၼႆႉ ပိုၼ်ႉၼုမ်ႇယဝ်ႉ ၸွင်ႇၵီႇႁႃၽၢႆႇလွႆးလွႆး ႁဝ်းထွမ်ႇဢပုမ်ႇၸၢတ်ႈၼုမ်ႇသေတႃႉၵေႃႈ ႁဝ်းလူဝ်ႇၵႄႇတၢင်းၼႃႈ ပိူၼ်ႈၵေႃႈႁဵတ်းဢၼ်ၼုမ်ႇၸွင်ႇၵႄႇ ပိူၼ်ႈမီးတီႈတင်ႈတီႈတႄႇယဝ်ႉ ပိူၼ်ႈၸွင်ႇႁူႉပႃႇရမီႇထူမ်ၸုမ်ႇထူၼ်ႈ တႄႉၼင်ႇဝႃႈ ထိပ်ႇပေႇႁၼ်ၸွမ်း ၵမ်ႈၽွင်ႈသမ်ႉဝႃႈ ၶႂ်ႈယိၼ်းၸၢတ်ႈၵႄႇ ၵမ်ႈၽွင်ႈသမ်ႉဝႃႈ ၶႂ်ႈယိၼ်းၸၢတ်ႈၼုမ်ႇ ၵမ်ႈၽွင်ႈပိူၼ်ႈပဵၼ်ဢပုမ်ႇၼႆႉ ၸၢင်ႈယိပ်းၸၢင်ႈၵမ် ၵူၼ်းႁဝ်းၼႆႉ မေႃထွမ်ႇၵေႃႈ မေႃၵမ် မေႃယိၼ်းၵေႃႈ မေႃၵျၢင်ႉ ၸွမ်းၵႄႇၼွမ်ႇ ပေႃးမၼ်းၽႅၵ်ႇမၼ်းပိူင်ႈဝႆႉ။ ၵေႃႈဝႃႈ ၼုမ်ႇတၢၼ်ႇလႂ်သေတႃႉ ပေႃးမေႃယိပ်းမေႃၵမ်ၼႆ မၼ်းတေၵႄႇမႃး။ တၵႃႇယိင်းၸၢႆးႁဝ်းၶဝ်ဝႃႈ ၵႄႇတၢၼ်ႇလႂ်သေတႃႉ ပေႃးမေႃႁဝ်းမေႃၵမ်မေႃယိပ်း ပေႃးၼႆၸိုင် ဢမ်ႇၸၢင်ႈယိပ်း ဢမ်ႇၸၢင်ႈၵမ်ၵေႃႈ မိူၼ်တင်းၼုမ်ႇၵူၺ်းၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ ၵမ်းၼႆႉ တဵၼ်းၼႄမိူင်းၼၼ်ႉၼၼ်ႉၼၼ်ႉ ၼႂ်းၸိုင်ႈတိူင်းမိူင်းၶမ်းၼၼ်ႉ ဝႃႈႁိုဝ်မိူင်းၶဝ်ၼႆႉ မိူင်းသႃႇၵရ ဝႃႈတၵႃႇႁွၼ်ႇၼေႃႈ။ ၼႂ်းၵႃႈၼႂ်းမိူင်းသႃႇၵရ ထႃႇၼတိူင်းၼႆႉ မၼ်းၵျႃႉၼႃႇ ဝၢၼ်ႈၵေႃႈႁိူင်း မိူင်းၵေႃႈပျေႃႇ ၶုၼ်ၵေႃႈၵမ်ၸွမ်းတြႃး 10 ပႃး ဢမ်ႇၽႅၵ်ႇ ဢမ်ႇပိူင်ႈ ဢမ်ႇႁိူင်း ဢမ်ႇၵိူင်း မိူင်းၵေႃႈဢမ်ႇၸၢႆႉ ၵူၼ်းႁၢႆႉၵေႃႈဢမ်ႇမီး ပီးၵေႃႈပီးပိူၼ်ႈ ပီးႁၢင်ႈလီ ယွမ်ၵေႃႈပိူၼ်ႈယွမ်ႁၢင်ႈလီ သုင်ၵေႃႈသုင်ႁၢင်ႈလီ တႅမ်ႇၵေႃႈတႅမ်ႇႁၢင်ႈလီ မိူင်းၼၼ်ႉတႄႉ မၼ်းမီးႁၢင်ႈၸၢႆႉၸိူဝ်းမဵဝ်းဝႃႈ ဝူဝ်းၶဝ်ၵေႃႈဢမ်ႇႁၢႆႉ ၵႂၢႆးၶဝ်ၵေႃႈဢမ်ႇႁႄ မိူင်းၼၼ်ႉတႄႉ ဢမ်ႇလႆႈဢၶႄတၢင်းၼႆႉတၢင်းၼႃႈ ဝၢၼ်ႈၶဝ်ၵေႃႈႁိူင်း မိူင်းၶဝ်ၵေႃႈသႃႇ ၽၵ်းၵႃႇၶဝ်ၵေႃႈလႆႈၵိၼ်လႆႈၼိူဝ် မိူင်းၼၼ်ႉတႄႉ မိူင်းသႃႇၵရ ပေႃးဝႃႈယဝ်ႉလူး။ ၽႂ်ၶႂ်ႈၵႃႉႁၢင်ႈၵႃႉ ၽႂ်ၶႂ်ႈၶၢႆႁၢင်ႈၶၢႆ ဝႃႈမိူင်းၼၼ်ႉတႄႉ ဢၼ်ပျေႃႇ ဝႃႈပျေႃႇႁႂ်ႈပိူၼ်ႈၼႆႉတႄႉ မီးႁၢင်ႈဢေႃႈၼႆ ၼႂ်းမိူင်းသႃႇၵရၼၼ်ႉၼႆႉ ဢၼ်ပျေႃႇၼႃႇႁႂ်ႈပိူၼ်ႈၼႆႉ မီးမွၵ်ႇႁူဝ်ၸႂ်ဝႆႉယဝ်ႉဝႃႈ။ ဢၼ်တုၵ်ႉၼႃႇႁႂ်ႈပိူၼ်ႈသမ်ႉမီးႁၢင်ႈဢေႃႈ သမ်ႉမီးမွၵ်ႇႁူဝ်ၸႂ်ၼင်ႇၵဝ်ႇၼႆ ၵမ်းဢဝ်ပျေႃႇၵေႃႈပဵၼ်မၼ်း တုၵ်ႉၵေႃႈပဵၼ်မၼ်း မီးၼႃႇလႄႈပၼ်တုၵ်ႉၵေႃႈပဵၼ်မၼ်း မီးၼႃႇလႄႈပၼ်ပျေႃႇၵေႃႈပဵၼ်မၼ်း ၽၢၼ်ၼႃႇလႄႈဢဝ်ပျေႃႇယူႇၵေႃႈပဵၼ်မၼ်း ၽၢၼ်ၼႃႇလႄႈတုၵ်ႉၵေႃႈသမ်ႉပဵၼ်မၼ်း။ ၵွပ်ႈပိူဝ်ႈဝႃႈ ၼႂ်းမိူင်းသႃႇၵရၼႆႉ မၼ်းပဵၼ်သႃႇၵူႈမဵဝ်း ၵူႈမဵဝ်း ႁဵတ်းၼႆယဝ်ႉလႄႈ ၸွင်ႇမီး သွင်ၵေႃႉၽူဝ်မေး ယူႇတၢင်းဝၢၼ်ႈႁွင်ႇ ယူႇတၢင်းဝၢၼ်ႈႁွင်ႇပုၼ်ႉ ႁမ်ႉၵႆဝဵင်းတၼ်းတၼ်းၼႃႇ။ ၵမ်းၼႆႉ ဝၢၼ်ႈၶဝ်ၼၼ်ႉၵေႃႈ ၵူၼ်းၼမ်ယၢဝ်းၵဝ်ႇ လင်ႁိူၼ်းၵူၼ်းၼႆႉ တေမီးမွၵ်ႈသၢၼ်တၢၼ်ႇသေယူႇ 200 လင်ႁိူၼ်းၼၼ်ႉၵဝ်ႇၵႂႃႇ။ ႁဵတ်းၼၼ်ယဝ်ႉ ၵမ်းၼႆႉ ၶိင်းသွင်ၵေႃႉၽူဝ်မေးၼႆႉ မီးလုၵ်ႈယိင်းမႃးၵေႃႉၼိုင်ႈၼေႃႈ။ ပဵၼ်မေးမၼ်းၵေႃႈမီး ၽူဝ်မၼ်းတႄႉဢမ်ႇမီး၊ ပဵၼ်မေးမၼ်းၵေႃႈမီးမႃး လုၵ်ႈယိင်းၵေႃႉၼိုင်ႈ။ ၼႆလႄႈ ၸိုဝ်ႈလုၵ်ႈယိင်းၼၼ်ႉ သမ်ႉသႂ်ႇဝႃႈ ၼၢင်းသုမိတ်ႉတႃႇ ၼႆဝႃႈ၊ ၼၢင်းသုမိတ်ႉတႃႇ ၼႆဝႃႈ ၸိုဝ်ႈမၼ်းၼႆႉၼႃႇ။ ယႂ်ႇမႃး ၵႃႈသုင်မႃး ၶဝ်ၼႆႉပဵၼ်ၵူၼ်းႁဵတ်းၵိၼ်ၼႃး ႁဵတ်းၵိၼ်သူၼ် ၶၢမ်ႇၽူၼ်ၶၢမ်ႇလႅတ်ႇ ၵႅတ်ႇဝူဝ်းမႃးၶွၵ်ႈ ၵႅတ်ႇၵႂၢႆးမႃးၶွၵ်ႈ ၵႅတ်ႇမႃႉမႃးၶွၵ်ႈ ဢမ်ႇပၼ်သွၵ်ႈႁိူၼ်းၽႂ် ၵၢင်ၼႂ်ပွႆႇၵႂႃႇ ၶမ်ႈမႃးႁေႃႈမႃး ၶဝ်ၼႆႉပဵၼ်ပေႃႈႁႆႈမႄႈၼႃးတႄႉတႄႉ ၶၢႆၵိၼ်မၢၵ်ႇၽိတ်ႉ ထူဝ်ႇၼဝ်ႈထူဝ်ႇလိၼ် မၼ်းလႅင် တႅင်ပၵ်ႉ ထူဝ်ႇတႅပ်ႇ မၢၵ်ႇဢႅပ်ႇမၢၵ်ႇၼွႆး ၶဝ်ၼႆႉၸႂ်ၸွႆးၵူၺ်ႈဢွႆႈ ပေႃးႁႃၵူၼ်းၸွႆႈၵူၼ်းၸႂ်ႉ မီးလုၵ်ႈလဵင်ႉလုၵ်ႈလေႃးတႄႉၵေႃႈ ငၢႆႈငၢႆႈ ႁိူၼ်းၶဝ်မီးယူႇသၢမ်လင် ႁူမ်ႈၵၼ်ပဵၼ်သၢမ်သွင်ႇ ႁိူၼ်းသိူဝ်ပႅၼ်ႈၵၢင်ႈပႅၼ်ႈ ႁိူၼ်းၵျႃႉၶျၢမ်းၶျႃႇ ႁိူၼ်းမၼ်ႈၼႃႇလီၼႅၼ်ႈ ႁိူၼ်းၵႅၼ်ႇႁိူၼ်းၵတ်ႉ ႁိူၼ်းဢၼ်ၶတ်းၸႂ်ႁႂ်ႈလႆႈပဵၼ်မႃးတႄႉတႄႉ ၵမ်းၼႆႉၼေႃႈ။ ၼၢင်းသုမိတ်ႉၼၼ်ႉၵေႃႈ ယႂ်ႇမႃးၵႃႈသုင်မႃးတိၵ်းတိၵ်းသေယဝ်ႉလႄႈ ဢူႈမႄႈၵေႃႈႁၵ်ႉလုၵ်ႈလၢင်းၵၢင်တဝ်ႈ ၶႃသွင်ထဝ်ႈ သမ်ႉမီးလုၵ်ႈယိင်းၵေႃႉလဵဝ် မိူဝ်ႈႁၵ်ႉမိူၼ်ၼင်ႇမၢၵ်ႇႁူဝ်ၸႂ် သမ်ႉပေႃးဢမ်ႇလိုမ်းႁေပွၵ်ႈၼၼ်ႉယဝ်ႉ။ ၼွၼ်းယူႇၵေႃႈႁၼ်ယူႇ ၼွၼ်းယူႇၵေႃႈၶႂ်ႈတူၺ်းယူႇ ၼင်ႈယူႇၵေႃႈၶႂ်ႈႁၼ်ယူႇ သမ်ႉပေႃးဢမ်ႇႁၼ် သမ်ႉပေႃးဢမ်ႇႁၼ် မီးမိူဝ်ႈလိုမ်းလုၵ်ႈယိင်းသေပွၵ်ႈယဝ်ႉ။ ၼွၼ်းသမ်ႉၽၼ်ႁၼ်လႆႈႁွပ်ႇလုၵ်ႈယူႇယဝ်ႉ၊ ပေႃးတိုၼ်ႇမႃးၵေႃႈ ႁွပ်ႇႁႃ ႁွပ်ႇလုၵ်ႈၶႃယူႇယဝ်ႉ။ ၵွပ်ႈပိူဝ်ႈၼၢင်းသုမိတ်ႈၼႆႉ ႁၢင်ႈၵေႃႈႁၢင်ႈလီၼႃႇသေလႄႈ ဢူဝ်း ၸူဝ်ႈဢီႇၼၢင်းႁဝ်းၵိူတ်ႇမႃးၼႆႉ ႁဵတ်းသင်ၵေႃႈသႂ်ႇ ႁဵတ်းသင်ၵေႃႈၵျႃႉ ဢူဝ်း မႃႉႁဝ်းၵေႃႈၽႄႈ ဝူဝ်းႁဝ်းၵေႃႈလိူင်ႇ ၵႂၢႆးႁဝ်းၵေႃႈၼမ် ဝႃႉမႃႉႁဝ်းၵေႃႈတူဝ်း ဝူဝ်းႁဝ်းၵေႃႈၽႄႈမႃး ဢၼ်လႂ်ၵေႃႈ ဢမ်ႇပေႃးလႆႈမႆႈၸႂ်။ ၸူဝ်ႈဢီႇၼၢင်းၵိူတ်ႇမႃးၼႆႉ ပဵၼ်ဝၼ်းပႃႉ ဝၼ်းမႃႉ ဝၼ်းထွၵ်ႈႁဝ်းတႄႉဢေႃႈ၊ ဝၼ်းၵျႃႉ ဝၼ်းမႃႉ ဝၼ်းထွၵ်ႈ ဝၼ်းမျွၵ်ႉ ဝၼ်းသူး ဝၼ်းလၢပ်ႈႁဝ်းတႄႉဢေႃႈ ဝၼ်းၼႆႉႁေလႄႈ ဢွၼ်ၵၼ်ႁၵ်ႉလုၵ်ႈယိင်းသွင်ၶႃ ၼၢင်းသုမိတ်ႈၼၼ်ႉယဝ်ႉ။ ယႂ်ႇမႃးယဝ်ႉ 2 ၶူပ်ႇ 4 ၶူပ်ႇ 6 ၶူပ်ႇ 8 ၶူပ်ႇမႃး ၼၢင်းၵေႃႈ လႅတ်းလႅတ်းသႅဝ်းသႅဝ်း တိၵ်းတိၵ်းယဝ်ႉ။ 10 မႃး 12 14 16 မႃး ၵမ်းၼႆႉ ထိုင်တူၵ်း 17 18 19 ၶဝ်ႈမႃး 20 မႃး ပဵၼ်သၢဝ်ၶၢဝ်သွတ်ႇ လွတ်ႈဢွၼ်ႇသေလႄႈ လွင်ႈတၢင်းႁၢင်ႈလီမိူင်းၵူၼ်းၼႆႉတႄႉ ၽႂ်ဢမ်ႇၶႂ်ႈတၢၼ်ႇၼၢင်းသုမိတ်ႈလႆႈယဝ်ႉ။ တၢင်းလဝ်းၵေႃႈ ဢမ်ႇတၢၼ်ႇၼၢင်းမိူဝ်ႈပဵၼ်သၢဝ်၊ တၢင်းၶၢဝ်ၵေႃႈ ဢမ်ႇတၢၼ်ႇမိူဝ်ႈၼၢင်းဢသၢၵ်ႈတိုၵ်ႉၶိုၼ်ႈ၊ လွင်ႈတၢင်းၼိူဝ်ႉၼင်မိုၼ်ႈၵေႃႈ ဢမ်ႇတၢၼ်ႇလႆႈမိူဝ်ႈၼၢင်းဢသၢၵ်ႈလႆႈ 20 ၼႆတႄႉ လဝ်းတႄႉလဝ်းဝႃႈၵမ်းလဵဝ်။ မၢၵ်ႇၵၢဝ်ႈၼၢင်းၼႆႉ လူင်းၵႂႃႇတၢင်းလၢင်းၼႆႉ မတ်ႉၶိုၼ်ႈၼႆႉ မိုၼ်ႈၼႃႇ မတ်ႉၶိုၼ်ႈပေႃးဢမ်ႇၸၢင်ႈ မတ်ႉၵွပ်ႈၼႃႈၶႅင် ပိၼ်ႈတၢၵ်ႇႁၢႆတူၵ်း ဝႅၼ်ၵွပ်ႈမၢၵ်ႇၵၢဝ်ႈ ပိၼ်ႈတၢၵ်ႇႁၢႆတူၵ်း ဢဵၼ်ဢူၵ်းမတ်ႉပေႃးၸူမ်ဢႃႈ။ ငၢႆႈငၢႆႈ ၼၢင်းၼႆႉ မၼ်းလဝ်းဢႃႈ လဝ်းၼႃႇ ဢဵၼ်ဢူၵ်းမတ်ႉပေႃးၸူမ်ဢႃႈၼႆႉ ငၢႆႈငၢႆႈႁိုဝ် တၵႃႇၶဝ်ဝႃႈၼေႃႈ။ ဢသၢၵ်ႈၼၢင်းၼႆႉမႃး 22 23 ဢမ်ႇထၢမ်ႁႃၵူၼ်းၸၢႆး ဢမ်ႇဢုပ်ႇႁၢင်ႈ ဢမ်ႇဢုပ်ႇႁၢင်ႈ ဢမ်ႇဢုပ်ႇဝၢဝ်ႇ ဢမ်ႇဢုပ်ႇမၢႆႈ ပေႃးပိူၼ်ႈလၢတ်ႈၵူတ်ႉၼႆ ၼၢင်းပၢႆႈတိၵ်းတိၵ်း ၼၢင်းဢမ်ႇၶႂ်ႈၵဝ်းၽႂ် ဝႆႉၸႂ်ပျေႃႇပျေႃႇ ၼၢင်းႁဵတ်းသၢဝ်ၵျေႃႇၵျေႃႇ ဝႃႈၼႆ။ ဢသၢၵ်ႈၼၢင်းပေႃးယဵပ်ႇမႃး 29 ယဝ်ႉ ဢူႈၶဝ်ၵေႃႈထဝ်ႈ မႄႈၶဝ်ၵေႃႈဢူဝ်ႇ သမ်ႉလူဝ်ႇလုၵ်ႈၶူၺ်ဝႃႈၵမ်းၼႆႉၼႃႇ။ ဢမ်ႇၸၢင်ႈႁႂ်ႈလႆႈတွင်ႈလၢတ်ႈပၼ်လုၵ်ႈယိင်းသွင်ၶႃယဝ်ႉ။ ၶိင်းထဝ်ႈၵေႃႈႁွင်ႉလုၵ်ႈယိင်းမၼ်းမႃးသေ သရၢင်းၼႄလွင်ႈဝႃႈ တီႈၼႃႈႁိူၼ်းတႃယေး လူဝ်ႇလႆႈဢဝ်ၸဝ်ႈဢဝ်ၽူဝ် ၵူဝ်ပဵၼ်သၢဝ်ၵႄႇ ပေႃးၼၢၼ်းတႄႇၼႆႉ ၵူဝ်ပဵၼ်တီႈပိူၼ်ႈသမ်ႇမုၵ်ႉၵေႇလႄႇသေသွမ်း မဵဝ်းမႂ်ႇၼႆႉ ပိူၼ်ႈၽၼ်းႁွမ်း ပေႃးဢမ်ႇၽၼ်းႁွမ်းၼႆ မၼ်းလီ ၼႆလႄႈ တေလႆႈလၢတ်ႈပၼ်လုၵ်ႈယိင်းသွင်ၶႃယဝ်ႉ။ ၵမ်းၼႆႉ ၶိင်းထဝ်ႈၵေႃႈ ၼင်ႈၼႃႈၽီၽႆးဢွၼ်ႇသေလႄႈ လုတ်ႈမေႃႈယႃႈမၼ်းယူႇယဝ်ႉ။ ၼၢင်းလုၵ်ႈယိင်း ၼၢင်းသုမိတ်ႈၵေႃႈ ၼင်ႈႁိမ်းပေႃႈၶဝ်ၼၼ်ႉ မိူဝ်ႈၽွင်းၵၢင်ၼႂ်တဵမ်ၸဝ်ႉၼၼ်ႉယဝ်ႉ။ မိူဝ်ႈၼၼ်ႉ ဢူႈၶဝ်ၵေႃႈ ယၵ်ႉတူၺ်းလုၵ်ႈယိင်းမၼ်းႁေလႄႈ ယုမ်ႉယူႇ။ လုၵ်ႈယိင်းမၼ်းၵေႃႈ တူၵ်းၸႂ်ဝႃႈ ႁင်းပေႃႈၶဝ်ယဝ်ႉဢႃႈ။ ပေႃႈႁဝ်းၵေႃႈ ယၵ်ႉတူၺ်းဝႃႈၼႆ ယုမ်ႉတိၵ်းဝႃႈ ဢမ်ႇၶႂ်ႈဝႃႈႁင်းၵေႃႈဝႃႈ။ ၵဝ်ယၵ်ႉတူၺ်းမႂ်းၵေႃႈ မႂ်းႁူႉဢႃႈ။ ႁူႉၼေႃႈ ပေႃႈႁဝ်းၵေႃႈ ၵမ်းၵမ်းတူၺ်းလုၵ်ႈတိၵ်းတိၵ်း။ တူၺ်းလႆႈႁႃႉ မႂ်းဝႃႈ။ တူၺ်းတႄႉတူၺ်းလႆႈဢေႃႈၶႃႈဢေႃႈ။ ပေႃးတူၺ်းတၶျႃးၼႃႇ တၶျႃးၼႃႇလူးၼႃႇၼႆ။ တၶျႃးတၼႃး မႂ်းဝႃႈ တၶျႃးတၼႃးၵေႃႈ ဢမ်ႇၸႂ်ႈ။ လုၵ်ႈယိင်းဢိူၺ်း ၵဝ်ၵေႃႈ မိူဝ်ႈလဵဝ်ၼႆႉ မီးဢဵၼ်မီးႁႅင်း ယိပ်းၽၢႆႇဝဵင်း ပေႃးတၢၼ်ႇၽႃႉလူင်ၼႆႉ ဢဝ်ၼၵ်းငၢႆႈဢႃႈ မႂ်းႁူႉ။ ၶၢၼ်ၸႂ်ၼႂ်းၶေႃးဢႃႈ။ တႃႇတေဝႃႈ ႁဵတ်းၵၢၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆႉၵေႃႈ ၵႃႈၸဝ်ႉၵေႃႈ ဢမ်ႇပဵၼ် သမ်ႉပဵၼ်ၵႃႇလ ယႃႇဝႃႈတေၸဵဝ်းယဝ်ႉ သမ်ႉပဵၼ်ၼၢၼ်းယဝ်ႉ ဢၼ်ၼႆႉမၼ်းယၢပ်ႇ။ မီးလုၵ်ႈပႂ်ႉၸႂ်ႉၵိၼ်ႁႅင်း ပဵင်းငိုၼ်းၸၢႆႇမိူဝ်ႈထဝ်ႈ ဢသၢၵ်ႈမႂ်းပေႃးလႆႈ 29 ယဝ်ႉ လီမီးၽူဝ်ယဝ်ႉ။ ႁဵတ်းသင်လႄႈ မႂ်းဢမ်ႇဢဝ်ၽူဝ်ၼႆ ၵဝ်ၶႂ်ႈၶူဝ်မႂ်း။ ႁဵတ်းသင်လႄႈ မႂ်းပေႃးဢမ်ႇထၢမ်ႁႃဝၢဝ်ႇႁႃႁၢင်ႉႁင် လုၵ်ႈၵဝ်ၸဵၼ်းၸၢတ်ႈတူၺ်းလီလူး ထၢမ်ႁႃလႄႈ။ မႂ်းသူၵေႃႉလႂ် ၵၢင်ၸႂ်မႂ်းတိတ်း ဢၼ်ၼၼ်ႉတႄႉ မၼ်းလူဝ်ႇဝႃႈသင်ယဝ်ႉ ၵဝ်ပေႃးတေၸႂ်ႉပိူၼ်ႈမႃးထၢမ်မႂ်း။ ၵဝ်ပၼ်ဢၶႂၢင်ႉယဝ်ႉ ဢမ်ႇဝႃႈပေႃႈႁၢင်ႉ ဢမ်ႇဝႃႈပေႃႈမၢႆႈ ဢမ်ႇဝႃႈဝၢဝ်ႇ ပိူၼ်ႈတႄႉ ၶႂ်ႈလႆႈမႂ်းသုတ်းၸၢတ်ႈယဝ်ႉ ပိူၼ်ႈလၢတ်ႈဢဝ်သီႇသီႇသေႃးသေႃး။ မႂ်းသမ်ႉသၽေႃးၼိူဝ်ပိူၼ်ႈၼႆႉ ယၢပ်ႇတႄႉ မႂ်းလူဝ်ႇလႆႈဢဝ် လုၵ်ႈဢိူၺ်း။ ဢေႃႈ ၸႂ်ႈတႄႉၸႂ်ႈ။ ဢူဝ်း ပေႃႈဢိူၺ်း ပေႃႈ တႄႇၼႃႈႁိူၼ်းတႃယေး ဝၼ်းၼၼ်ႉ ၶွင်မဵဝ်းယၢပ်ႇ ၶွင်မဵဝ်းယၢၵ်ႈၶႃႈလူင် ပေႃႈဢိူၺ်း မၼ်းယၢပ်ႇဢေႃႈ။ ၸႂ်ႈၼႃႇ မဵဝ်းယၢပ်ႇမဵဝ်းယၢၵ်ႈ ဢသၢၵ်ႈႁဝ်း တွင်ႈႁၢမ်ႈလႆႈပႂ်ႉမႂ်းတႄႉတႄႉႁိုဝ်လႃႇ။ ဢၼ်ပဵၼ်သၢဝ်တႄႉ ပေႃးဢမ်ႇဢဝ်ၵေႃႈ ပဵၼ်သၢဝ်တေႃႇထဝ်ႈတေႃႇတၢႆဢေႃႈ။ ဢၼ်ထဝ်ႈၼၼ်ႉ လူးတေဢမ်ႇမႃးႁႃမႂ်းတႄႉတႄႉႁိုဝ်လႃႇ။ ပေႃးပဵၼ်သၢဝ်ၵႄႇ ပေႃးၼၢၼ်းတႄႇ လူဝ်ႇႁဵတ်းမေးပိူၼ်ႈၵေႃႈ ၽႂ်တေဢဝ်လႃႇ မႂ်းဝႃႈ။ ၶိုၵ်ႉတႄႉ မႂ်းဝႃႈ။ ဢသၢၵ်ႈ 25 ပေႃးပၢႆ 4 ၶူပ်ႇ လီတူပ်ႇယဝ်ႉႁိုဝ်လႃႇၼႆ ယင်းဢမ်ႇတူပ်ႇဢမ်ႇဢဝ်ၼႆ။ ဢူဝ်း ဢၢႆႈၶိူဝ်းမႃး။ ဢၼ်လီဢဝ်တႄႉ လီဢဝ်ယဝ်ႉ ၵူၺ်းဢဝ်လီၼႆႉ လုၵ်ႈယိင်းဢမ်ႇသူႈႁၼ်ဢေႃႈ။ ဢဝ်လီၼႆႉ ဢမ်ႇသူႈၺႃးၶႃႈ ပေႃႈဢိူၺ်း ပေႃႈ။ ဢၼ်ဢဝ်လီဝႃႈ လီဢဝ်ဢႃႈ၊ ပေႃးလီဢဝ်ၵေႃႈ မၼ်းတေဢဝ်လီၼေႃႈ၊ လီၵေႃႈယွမ်း လီၵေႃႈယွမ်း လီၸူဝ်ႈၸႂ် လီၸူဝ်ႈၼႂ် တိုၼ်းမႄးၼေႃႈ၊ ဢဝ်ပႅတ်ႈပႅတ်ႈ မၼ်းၸၢင်ႈပဵၼ်သင်ဢႃႈ။ ပႅတ်ႈၵူၼ်းလိပ်းၼႆႉ ပေႃးဢမ်ႇၸႂ်ႈလၢႆပႅတ်ႈတီႈဢႃႈ၊ မီးပႅတ်ႈၵူၼ်းတၢႆၵေႃႈ ပေႃးပီႈၼွင်ႉႁၢမ်ၸွႆႈ ဢမ်ႇပေႉ မႂ်းဝႃႈ။ ၼၼ်ႉလႄႈဝႃႈ ပဵၼ်ၼၼ်ဝႃႈ ပဵၼ်ၼႆဝႃႈ။ ၶိုၵ်ႉတႄႉလႄႈ မႂ်းဝႃႈ။ ၸႂ်ႈတႄႉၸႂ်ႈၼႃႇ ပေႃးၵေႃႈ ပႅတ်ႈၵူၼ်းလိပ်းၵေႃႈ မၼ်းပႅတ်ႈလၢႆလၢႆ ၶဝ်ပႅတ်ႈႁဝ်းၵႂႃႇ ႁဝ်းပႅတ်ႈၶဝ်ၵႂႃႇၵေႃႈ သမ်ႉပဵၼ်မႄႈႁၢင်ႉႁႂ်ႈၼႆဢေႃႈ။ မႄႈႁၢင်ႉၼႆႉ ၶႃႈဢမ်ႇၶႂ်ႈပဵၼ်ၶႃႈ၊ ၶႃႈဢမ်ႇၶႂ်ႈပဵၼ်ၶႃႈ ပေႃႈဢိူၺ်း။ ဢမ်ႇၶႂ်ႈပဵၼ်မႄႈႁၢင်ႉၵေႃႈ ဢမ်ႇပႅတ်ႈပိူၼ်ႈယဝ်ႉၼေႃႈ၊ မၼ်းသမ်ႉလီဢမ်ႇတေၶႃႈလႃႇ။ မၼ်းပႆႇဢဝ်မႃး ပေႃးၵႂႃႇၼႄပိူၼ်ႈၼႃႇ ႁဵတ်းဢၼ်ၼၼ်ႉ။ ဢဝ်ယဝ်ႉ ၸင်ႇၵွႆႈၼႄလေႃႈ၊ ပဵၼ်ယဝ်ႉ ၸင်ႇၵွႆႈၼႄလေႃႈ။ မဵဝ်းၼႆႉၼႃႇ ပႆႇႁဵတ်းၵၢၼ်သမ်ႉဝႃႈ ၵူဝ်ၵၢၼ်ဝႃႈ၊ ပႆႇႁဵတ်းသမ်ႉဝႃႈ ၵူဝ်ယၢပ်ႇဝႃႈ၊ ပႆႇၵိၼ်သမ်ႉဝႃႈ ဢမ်ႇမၵ်ႉဝႃႈ၊ ပႆႇႁၵ်ႉသမ်ႉဝႃႈ ပႆႇႁၵ်ႉ သုတ်းတီႈဢမ်ႇဢဝ်တူၺ်းႁိုဝ်လႃႇ မႂ်းဝႃႈ ဢဝ်လႄႈ။ ဢေႃႈ ၸၢႆးဢိူၺ်း လၢႆလၢႆၵွႆႈဢဝ်ၵႃႈ ပေႃႈဢိူၺ်း ဢဝ်ၵေႃႈလီယိင်းဝၢင်းၵဝ်။ ပေႃးၼၼ်ဢဝ်တႄႉ ၵဝ်တေတၢႆပႅတ်ႈမႂ်းယဝ်ႉ ၵမ်ႉတၼ်းႁၼ်ၼႃႈလုၵ်ႈၽူၺ်ၵဝ်ယဝ်ႉ မႂ်းဝႃႈ။ ပိူၼ်ႈတူၺ်း တေၵွႆႈတၢႆဢေႃႈ။ ပေႃးၶဝ်ၵေႃႈ ၸမ်တၢႆဝၼ်းလႂ်ၵေႃႈ ဢမ်ႇၸၢင်ႈတၢႆ ၶႅၼ်းမႃးပႅတ်ႈ။ ၼၢဝ်မိူဝ်ႈလႂ်ၵေႃႈ ပိူၼ်ႈတူၺ်းၼႃႈလုၵ်ႈၶူၺ်မၼ်း ဢမ်ႇၸၢင်ႈတၢႆ ၶႅၼ်းမႃးပႅတ်ႈ။ မႄႈၶဝ်ၵေႃႈ ၶႅၼ်းၼႃႈလုၵ်ႈၶူၺ်မၼ်း ဢမ်ႇၸၢင်ႈတၢႆ ၼၢဝ်မိူဝ်ႈလႂ်ၵေႃႈ ၶိုၼ်းၶႅၼ်းပႅတ်ႈ ပတ်ႉပတ်ႉ မွင်းလုၵ်ႈယိင်းမၼ်း ဢဝ်ၽူဝ်ၼႆဢႃႈ။ ပေႃးၽူဝ်တႄႉတၢႆဢူႈၼႆၼေႃႈ။ ၸူဝ်ႈလုၵ်ႈယိင်းပႆႇဢဝ်ၽူဝ်ၼႆႉ ပႆႇၸၢင်ႈတၢႆၼႆ လႆႈပႂ်ႉပႂ်ႉ ဢသၢၵ်ႈလုၵ်ႈမၼ်းလႆႈ 35 မႃးမႂ်ႇ။ လႆႈ 35 ၼႆႉ တိုၵ်ႉပဵၼ်သၢဝ်ၵဵဝ်ႇယဝ်ႉ။ ပႂ်ႉၵႂႃႇဝႆႉၵႃႈၼၼ်ႉတေႃႈ တၵႃႇယိင်းၸၢႆးဢဝ်ၼေႃႈ။ ၶမ်ႈၶိုၼ်းၼႆႉ ဝၢႆႇၵႆၸႃႉၽႅင်ၼေႃႈ။ ၼၢင်းသုမိတ်ႉတႄႉ ၶိတ်းႁၵ်ႉ လႅင်ၵူဝ် ဢမ်ႇလူဝ်ႇၵႂၢမ်းဝႃႈ ဢသၢၵ်ႈ 35 ယင်းပႆႇမီးၵေႃႉတႄႇၵေႃႉတင်ႈ၊ ၼင်ႈယူႇၵေႃႈ ပႆႇမီးၵေႃႉႁွမ်းၽေႃႇ၊ ၼွၼ်းပျေႃႇၵေႃႈ ပႆႇမီးၵေႃႉႁူမ်ႈမူၼ်ႈ ႁဵတ်း ၼႆႉ ပႆႇမီးၽူႈငၢႆႈ ၵမ်းၼႆႉ ၶိုၼ်းမႃးၶႆႈထႅင်ႈ။ မိူဝ်ႈၼၼ်ႉၼၼ်ႉ သမ်ႉမီးၵေႃႉၼိုင်ႈ ပဵၼ်ၵူၼ်းၸၢႆး ယႂ်ႇမႃးၵႃႈသုင်မႃးႁေ ၵမ်းၼႆႉ ဢသၢၵ်ႈမၼ်းယႂ်ႇထူၼ်ႈမူၼ်ႈၵူၼ်းယႂ်ႇမႃးလႄႈ ဢသၢၵ်ႈ 15 16 17 18 မႃး ၼႆႉၵေႃႈ ဢူႈမႄႈမၼ်း ၸႂ်ႉတႄႇၼႃႈႁိူၼ်းတႃယေးဢဝ်။ ၸိုဝ်ႈၵူၼ်းၸၢႆးၵေႃႉၼႆႉ သုၶၼ်ႇထ ၼႆဝႃႈ။ ၸိုဝ်ႈမၼ်းပဵၼ်သုၶၼ်ႇထ။ ဢၢႆႈသုၶၼ်ႇထၼႆႉ ႁႃမေးၼႂ်းဝၢၼ်ႈၶဝ် ႁႃမေးၼႂ်းမိူင်းၼႂ်းပွတ်းၶဝ်ၼၼ်ႉ ဢမ်ႇႁၼ်လႃးလႃး တႃႇၵေႃႉလီႁၵ်ႉ။ ဢူႈမႄႈမၼ်း ပႂ်ႉမၼ်းဢဝ်မေးလႆႈ ဢူႈမႄႈမၼ်းပေႃးတၢႆပႅတ်ႈမၼ်း မၼ်းၵေႃႈႁႅၼ်းၵူဝ်ႇၸႃးပၢင်သွမ်းပၼ်ဢူႈပၼ်မႄႈ ဢွမ်ပၼ်ယဝ်ႉသေၶႃႈ တေၵႂႃႇႁႃမေးဢဝ်ၼႆ ဢဝ်ႁိူၼ်းဢဝ်ယေးမၼ်းဢၢပ်ႈပၼ် ပေႃႈမႄႈၸဝ်ႈၶုၼ်ၼႆႉ လႆႈၵႂႃႇယဝ်ႉ ၵမ်းၼႆႉ တေၵႂႃႇႁႃမေးဝႃႈ ဢၼ်ၼႆႉ တေမိူဝ်ႈဢသၢၵ်ႈ 18 19 လႄႈ ၵူၼ်းထဝ်ႈမၼ်းပေႃးဢမ်ႇမီးဢႃႈ ၵႂႃႇႁႃမေးဢႃႈ။ ၵူၺ်းၵႃႈ ၵႂႃႇႁႃမေးၼႆႉ မၼ်းႁဵတ်းတေႁိုဝ်လႃႇၼႆ ႁိူၼ်းလႂ်မီးႁၢင်ႈမီးသၢဝ်ပေႃးၼႆ တေၵႂႃႇၼွၼ်းႁဵတ်းၶႅၵ်ႇတူၺ်း လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ တေတူၺ်းဢၶႄႇၼႆႉ မႄႈယၢႆးၼၢင်းယိင်း ဢမ်ႇႁိုင်ဢမ်ႇၸဵဝ်း ၸူဝ်ႈမွၵ်ႈ 20 ၶိုၼ်း။ ပေႃးလႆႈ 20 ၶိုၼ်းယဝ်ႉ ပေႃးမၼ်းလီ တေၵႂႃႇ၊ ပေႃးမၼ်းလီ တေၵၢပ်ႈၸၢပ်ႈတူၺ်း ဝႃႈၼႆၼႃႇ။ မၼ်းၵေႃႈၵႂႃႇၼွၼ်းတူၺ်း ႁိူၼ်းႁၢင်ႈႁိူၼ်းသၢဝ်ၼႆႉ ႁိူၼ်းလမ်ႇႁိူၼ်းလႂ်ၵေႃႈ 20 ၶိုၼ်း 20 ၶိုၼ်းလူင်းၵႂႃႇ ၵႂႃႇႁဵတ်းၵၢၼ်ႁိူၼ်းပိူၼ်ႈ 21 ဝၼ်း 20 ၶိုၼ်း 21 ဝၼ်း ႁဵတ်းၵၢၼ်ပၼ်ပိူၼ်ႈၼႆႉ လႄႇလႄႇလႃႇလူင်းၵႂႃႇ တိၵ်းတိၵ်းၵမ်းၼႆႉ ၵႂႃႇၺႃးမႄႈယၢႆးမႄႈယိင်း ၵေႃႉလႂ်ၵေႃႈ ပႆႇထုၵ်ႇၸႂ်မၼ်းဝႃႈ ဢၢႆႈသုၶၼ်ႇထၼႆႉ ပႆႇထုၵ်ႇၸႂ်ဝႃႈ။ မၼ်းဝႃႈ မႄႈယိင်းၼႆႉတႄႉ ပေႃးၶႂ်ႈဢဝ်ပေႃးၼႆၸိုင် ပေႃးၶႂ်ႈႁႂ်ႈလႆႈၶဝ် ပေႃးၶႂ်ႈလႆႈၶဝ် မႄႈယိင်းႁၢင်ႈလီၼႆႉ လူဝ်ႇလႆႈၵႂႃႇႁႃၼႂ်းၵၢတ်ႇၼႂ်းပွႆးၼႆႉ လႆႈမႄႈယိင်းႁၢင်ႈလီၵူၺ်းၵူၺ်းဝႃႈ။ ပေႃးဝႃႈၶႂ်ႈလႆႈမီးမႄႈယိင်း ဢၼ်ၸိုၼ်ႈဢၼ်ၸၢင်ႇ ဢၼ်ပၢင်ႇဢၼ်ၸိုၼ်ႈဢၼ်သႂ် ဢၼ်ၶတ်းၸႂ်ပေႃးၼႆၸိုင် တေလႆႈႁႃၵႃႈႁိူၼ်းၶဝ် တေလႆႈႁဵတ်းၶႅၵ်ႇၶဝ် ၸွင်ႇႁူႉဢၵျၢင်ႉၶဝ်။ မၼ်းဝူၼ်ႉၸႂ်ၸိူင်ႉၼႆႁေလႄႈ ပေႃးတေဝႃႈၵႂႃႇတူၺ်းၼႂ်းၵၢတ်ႇၼႂ်းပွႆးတႄႉ တူဝ်ၵေႃႉလႂ်ၵေႃႉလႂ်ၵေႃႈ ႁၢင်ႈလီလွၼ်ႉလွၼ်ႉယဝ်ႉ ဢမ်ႇၸၢင်ႈလိူၵ်ႈ။ လူဝ်ႇလႆႈၵႂႃႇတူၺ်းဢဝ်ၵႃႈႁိူၼ်းၶဝ်ၼၼ်ႉယဝ်ႉၼႆလႄႈ မၼ်းၵေႃႈၵႂႃႇၼွၼ်းႁိူၼ်းပိူၼ်ႈၼၼ်ႉ ၼိုင်ႈႁိူၼ်းလႂ် 20 ၶိုၼ်း 20 ၶိုၼ်း လႄႇလူင်းၵႂႃႇတိၵ်းတိၵ်း။ မၢင်ႁိူၼ်းၵေႃႈ မၼ်းၵႂႃႇတူၺ်းဢၵျၢင်ႉၼၢင်းယိင်းၼၼ်ႉတႄႉ တူဝ်ႁၢင်ႈၽၢင်ထုၵ်ႇတႄႉတႄႉ ၼႃႈၸိုၼ်ႈတႃသႂ်တႄႉတႄႉ ၵူၺ်းၵႃႈ ဢၵျၢင်ႉၸရိတဝႃႇရိတၼၼ်ႉ မၼ်းသမ်ႉပေႃးမႃးၸႂ်မၼ်း ဢၢႆႈသုၶၼ်ႇထၼႆၵႃႈ။ မၢင်ၵေႃႉၵေႃႈ ၶၢမ်ႇၵႆႉပၢၵ်ႇၸႃႉသဵင်ၸၢင် ၶိတ်းၶၢင်ႈၶဝ်ႈ ၶိတ်းၶၢင်ႈဢွၵ်ႇ ၼႆၵေႃႈ မၼ်းဢမ်ႇဢဝ်။ မၢင်ၵေႃႉၵေႃႈ မၼ်းလုၵ်ႉလုၵ်ႉလႃႈ လုၵ်ႉၽၢမ်ႇ တူပ်ႉငူပ်ႉငၢပ်ႈ လႅၼ်ႈပႅတ်ႈႁေ။ ၼႆၵေႃႈ မၼ်းဝႃႈ ဢမ်ႇပဵၼ် ဢမ်ႇဢဝ်ဝႃႈ။ မၢင်ၵေႃႉ မိူဝ်ႈၶွင်မိူင်းၼၼ်ႉ မိူင်းပိူၼ်ႈမီးၾႆးႁႂ်ႈၶဝ်ႈသႂ်ႇၽိုၼ်းလူးၼေႃႈ။ မၢင်ၵေႃႉ မႄႈယိင်းၵေႃႈ သမ်ႉလုၵ်ႉၸဝ်ႉ လုၵ်ႉယဝ်ႉသေတႃႉၵေႃႈ သႂ်ႇၽိုၼ်းသႂ်ႇၾႆး ၼိုင်ႈၶဝ်ႈ ၼိုင်ႈၶဝ်ႈယဝ်ႉသေတႃႉၵေႃႈ သမ်ႉၼွၼ်းဢွမ်ႇ ၼွၼ်းဢွမ်ႇၾႆး ပေႃးၾႆးမွတ်ႇ သမ်ႉၶၢၼ်ႉလုၵ်ႉပဝ်ႇ ၶၢၼ်ႉလုၵ်ႉသူၼ်း ၼွၼ်းႁေ ဢဝ်သူၼ်ႈတိၼ်မၼ်းတမ်ၽိုၼ်း ၽိုၼ်းၶဝ်ႈၵႂႃႇ ႁဵတ်းၼၼ် သႂ်ႇၾႆးတိၵ်းတိၵ်း ၼႆၵေႃႈ မၼ်းၼွၼ်းႁေ လႄႉလႃႇတႃတူၺ်းၵေႃႈ တိုၼ်းဢဝ်။ မၢင်ႁိူၼ်းၵေႃႈ ၵႆႇၺႃးသႂ်ႇမႄႈယိင်း ၽိူဝ်ႇသိူဝ်လုၵ်ႉလႃႈ ၽႃႈၵေႃႈဢမ်ႇတၼ်းမႄး လုၵ်ႉမႃးၽႅဝ် ထိမ်ႈထီးၾႆးသေ ၼၼ်ႉၵေႃႈ ၵႂၢမ်းသင်ၵေႃႈဢမ်ႇဝႃႈ ၽိူဝ်ႇသိူဝ်လုၵ်ႉလႃႈ ဢဝ်သူၼ်တိၼ်မႃးတူဝ်းၵၼ်ႁေ ၼႃႈၵေႃႈဢမ်ႇပွင်သုၵ်ႈ တႃမိုဝ်းႁႆႇသူၼ်တိၼ် တႃမိုဝ်းႁႆႇသူၼ် ယၢင်ႇၼႆ တူင်ႇသိၼ်မၼ်းမေႃႇၽလိုၵ်ႉ ၽလိုၵ်ႉႁဵတ်းၼႆ။ ပေႃးႁဵတ်းၼၼ် ဢဝ်သမ်ႉႁၢဝ်ၸွမ်းႁေ ပေႃးႁၢဝ်ထူမ်ႇၼမ်ႉလၢႆးႁေ သမ်ႉဢဝ်တႃမိုဝ်းပတ်ႉသိၼ်မေႃႇၽိုၵ်း ၽိုၵ်းႁဵတ်းၼႆၼႃႇ။ ဢဝ်သူၼ်ႈတိၼ်တေႃႉၵၼ် ဢဝ်တူင်ႇသိၼ်ၶဵင်ႈၶဵင်ႈႁဵတ်းၼႆ။ ဢၼ်ၼၼ်ႉၵေႃႈ မၼ်းဢမ်ႇဢဝ်ဢႃႈ၊ မၼ်းဝႄႈမႄႈယိင်းၼေႃႈ။ ၵမ်းၼႆႉ သမ်ႉၵႂႃႇမႃႁိူၼ်း သမ်ႉၺႃးသႂ်ႇထႅင်ႈၼၢင်းယိင်း ဢၼ်ၵိၼ်ယဝ်ႉၶၢၼ်ႉလၢင်ႉ ဝႆႉၶၢင်ႈၼႂ်းဝၢၼ်ႇ ၵႅၼ်ႇၼမ်သေတႃႉၵေႃႈ ဝႆႉတႄႇဢိတ်းတႄႇဢီႈ၊ ပေႃးပိူၼ်ႈၸႂ်ႉလၢင်ႉ သမ်ႉၶီႈၶၢၼ်ႉ ဝႆႉၼႂ်းဝၢၼ်ႇ ဝႆႉၼႂ်းမေႃႈ ဝႆႉပုၼ်ႈပုၵ်ႇ ပေႃးၸေႃႇပေႃးမဵၼ်လူမ်းၼႆၵေႃႈ တိုၼ်းၶႂ်ႈၶီႈ တိုၼ်းၶႂ်ႈလၢင်ႉ ၼႆၵေႃႈ မၼ်းသူဢဝ်။ သမ်ႉၵႂႃႇၺႃးသႂ်ႇ သၢဝ်ဝၢၼ်ႇမႄႈယိင်းၵေႃႉတၢင်ႇၵေႃႉတၢင်ႇတီႈ ပေႃးၵိၼ်သၢမ်ၵမ်းၸဵတ်းၵမ်း သမ်ႉၶႂ်ႈၶီႈ ၵႂႃႇၶီႈ ၵွႆႈၶိုၼ်းမႃးၵိၼ် ၼႆၵေႃႈ မၼ်းဢဝ်။ မႄႈယိင်းဢၵျၢင်ႉ ယိူၼ်ႉလႆႈၼၼ်ႉၵႃႈ ပႆႇၵိၼ် ပႆႇၶႂ်ႈၶီႈ ပေႃးသၢမ်ၵမ်းၸဵတ်းၵမ်း သမ်ႉၶႂ်ႈၶီႈ ပေႃးၵႂႃႇၶီႈ ၶိုၼ်းမႃးတဝ်ၵိၼ် ၼႆၵေႃႈ မၼ်းဢဝ်။ မိူဝ်ႈၵူႈပွၵ်ႈၵွႆး ဢၼ်မီးမိူဝ်ႈလဵဝ်မီး သမ်ႉထႅင်ႈၵႂႃႇႁႃ ၼွၼ်းထႅင်ႈတၢင်ႇႁိူၼ်း ၺႃးမႄႈယိင်း ၺႃးမႄႈယိင်း ၶႂ်ႈလႆႈၶူဝ်း ဢမ်ႇႁၵ်ႉၶူဝ်း ပေႃးၼိုင်ႈယဝ်ႉ သမ်ႉပႅတ်ႈၵႃႈဝႃႈၵႃႈဝူၺ်ႇ ၶႂ်ႈပႅတ်ႈၵႃႈလႂ်ပႅတ်ႈ ၶႂ်ႈပႅတ်ႈတၢင်းၼိူဝ်ပႅတ်ႈ ၶႂ်ႈပႅတ်ႈတၢင်းတႂ်ႈပႅတ်ႈ ၶႂ်ႈပႅတ်ႈတၢင်းတႂ်ႈၵေႃႈပႅတ်ႈ ပေႃးတၼ်းတဵမ်ၸႂ်ၶူဝ်းမၼ်း ပေႃးလူႇမႃးႁႃ ပေႃးသုတ်းဝၼ်း ပေႃးဢမ်ႇလူႇမႃးပႅတ်ႈ ဢဝ်ၵမ်ႉၸႂ်မၼ်းဝႃႈ ပႅတ်ႈၵႃႈဝႃႈၵႃႈပဵၼ်။ ပေႃးပဵၼ်ၶူဝ်းမႂ်ႇၸူမ်းၼိုင်ႈ ပေႃးပဵၼ်ၶူဝ်းၵဝ်ႇ ဢမ်ႇၸူမ်းသၵ်းၸူမ်းလွႆး ပေႃးတေၵႂႃႇပွႆးသမ်ႉ ၶႂ်ႈလႆႈၶူဝ်းမႂ်ႇ တုၵ်းဢူႈတုၵ်းမေးၼႆၵေႃႈ မၼ်းဢမ်ႇဢဝ်။ ဢူဝ်း ငၢႆႈငၢႆႈ တေဢဝ်မေးၶိင်းၼႆႉ သွၵ်ႈသွၵ်ႈ ထႃႈလႆႈၼမ်ဢႃႈ ၵေႃႈၶၢၼ်းမၼ်းယၢဝ်း ၼေႃႈ ၶႂ်ႈၵႂႃႇတီႈလဵဝ် ႁဵတ်းၼၼ်တႄႉ ၵႂႃႇ ၵေႃႉလႂ်ၵေႃႈဢမ်ႇၵျိူၵ်ႈ ၵေႃႉလႂ်ၵေႃႈဢမ်ႇၵျိူၵ်ႈ ပၢင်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 လႄႈ သၢၵ်ႈမၼ်းပေႃးလႆႈပဵၼ် 67။ သၢၵ်ႈလႆႈ 67 တႄႉ ပဵၼ်ဝၢဝ်ႇၵႄႇ ဢမ်ႇလႆႈတႄႇၼႃႈႁိူၼ်းၼႆႉ ပွၵ်ႈၵေႃႈ ပိူဝ်ႈသဵတ်ႈမႄႈယိင်းၼႃႇ။ မႄႈယိင်းၸၢင်ႈပွင်ႉၸၢင်ႈလႃႇၵေႃႈ မၼ်းဢဝ်၊ မႄႈယိင်းၸၢင်ႈပႅတ်ႉၸၢင်ႈလႅၼ် ဢူႈမႄႈၵေႃႈ မၼ်းဢဝ်၊ မႄႈယိင်းဢမ်ႇမေႃတၢင်းၸဵၼ်းၸႃး ပေႃးမီးသင်မႃးၵိၼ်ၵွၼ်ႇ ပႅတ်ႈဢူႈမႄႈၵေႃႈ မၼ်းဢဝ်။ မၼ်းၼႃႇ ၼွၼ်းသၢဝ်းၶိုၼ်းၼႃႇ မိုတ်ႈၵၼ်ဢဝ်လူး ႁၼ်ၼႃႇ ၵျၢင်ႉမၼ်းသဵင်ႈသဵင်ႈဢဝ်ၼႃႇ။ ငၢႆႈငၢႆႈၼႃႇ။ မႄႈယိင်းသုင်တႂ်ႈတႅပ်း မျၢတ်ႈတႂ်ႈတွင် မီးသွင်ဝႃႈၼိုင်ႈ မီးသၢမ်ဝႃႈသွင် ႁိုဝ်ၵေႃႈ မၼ်းဢဝ်။ ဢၼ်ၼႆႉတႄႉ မၼ်းငၢႆႈငၢႆႈ ၶိင်းၼႆႉ မၼ်းႁႃမေးတႄႉ မၼ်းငၢႆႈငၢႆႈ။ ၵႂႃႇဢဝ်ႁေ ၵႂႃႇမိူဝ်းဝၢၼ်ႈတၢင်းႁွင်ႇ ၵမ်းၼႆႉတႄႉ ၵႂႃႇမိူဝ်းၼွၼ်းဝၢၼ်ႈတၢင်းႁွင်ႇၼၼ်ႉ သမ်ႉမိူဝ်းၼွၼ်းတၢင်းႁွင်ႇႁိူၼ်း ၼၢင်းသုမိတ်ႉတႃႉၼၼ်ႉယဝ်ႉ၊ ၼၢင်းသုမိတ်ႉတႃႉၼၼ်ႉယဝ်ႉ။ ၼၢင်းသုမိတ်ႉတႃႉၼၼ်ႉ ဢူႈၶဝ်ၵေႃႈသမ်ႉၼၢဝ်ဢႃႈ၊ မႄႈၶဝ်ၵေႃႈသမ်ႉၼၢဝ်ဢႃႈ၊ သမ်ႉၶႃၼၢဝ်တင်းသွင်ၵေႃႉ။ မိူဝ်ႈတႄႇၸႃႉၼၢဝ် ဝၢႆးၼၢဝ်ၼၼ်ႉ သမ်ႉၸပ်းပဵၼ်၊ ဝၢႆးပဵၼ်ၼၼ်ႉ သမ်ႉၸပ်းၶေႃႉ။ ၶႃသွင်ၵေႃႉမိူၼ်ၵၼ် ၼၢဝ်ပဵၼ်ၶေႃႉ။ ၶႃသွင်ၵေႃႉ ဢမ်ႇၶႅၼ်းႁေ ဢမ်ႇၶႅၼ်းႁေ ႁေၵေႃႉ။ ၵေႃႉၼိုင်ႈၼွၼ်းၼႂ်းၽႃ ၵေႃႉၼွၼ်းၼွၵ်ႈၽႃ။ ဢၼ်ယူႇလီၼႆႉၵွႆး မီးၼၢင်းသုမိတ်ႉၵွႆးယဝ်ႉ။ သၢၵ်ႈလႆႈ 35။ ၵမ်းၼႆႉ ဢၢႆႈသုၶၼ်ႇထႃႉၼၼ်ႉ 67 သမ်ႉမိူဝ်းၼွၼ်းႁိူၼ်းတၢင်းႁွင်ႇ ႁဵတ်းၼၼ်ႁေယဝ်ႉ။ ၵမ်းၼႆႉ ၶိင်းတၢင်းႁွင်ႇၼၼ်ႉ သၢၵ်ႈလႆႈယူႇ 68 ၵေႃႈ ၶႂ်ႈဝႃႈၵွႆးၵႃႈ မၼ်းလႆႈႁွင်ႉၶိင်းတၢင်းႁွင်ႇၼၼ်ႉဝႃႈ ပီႈႁဝ်း ပီႈႁဝ်း ဝႃႈၼႆယဝ်ႉ။ ၶိင်းတၢင်းႁွင်ႇၵေႃႈ လႆႈႁွင်ႉမၼ်းဝႃႈ ၸဝ်ႈၼွင်ႉ ၸဝ်ႈၼွင်ႉ ၶႃႁွင်ႉၵၼ်ဝႆႉၼႆယဝ်ႉ။ ထၢမ်မႃးတႃႇၼႂ်ၼိုင်ႈ သုၶၼ်ႇထႃႉၼၼ်ႉ လုၵ်ႉတဵမ်ၸဝ်ႉ လုၵ်ႉယဝ်ႉသေလႄႈ သုၵ်ႈၼႃႈၵၢင်ၸၢၼ်း မၼ်းသမ်ႉႁၼ်ၼၢင်း သု သုမိတ်ႉတၼၼ်ႉ ၼၢင်းသူမိတ်ႉၼၼ်ႉ လူင်းၵႂႃႇဢွၵ်ႇၼွၵ်ႈဢွၵ်ႇလၢင်ႈႁႂ်ႈလႆႈ ယၢင်ႈၶိုၼ်ႈၶူႈလႆမိူဝ်း။ ပေႃးယၢင်ႈၶိုၼ်ႈၶူႈလႆမိူဝ်းၼၼ်ႉ သမ်ႉမုင်ႈႁၼ်မၢၵ်ႇၵၢဝ်ႈၼၢင်း မိူဝ်ႈမၼ်းတိုၵ်ႉၶိုၼ်ႈၶူႈလႆလႄႈ သိၼ်ႈတုင်ဢၼ်ဢမ်ႇတၼ်းႁူမ်ႇထိုင်တႂ်ႈၼၼ်ႉ ႁၼ်ၽိူၵ်ႇပၢၼ်းၼႆလႄႈ မၼ်းႁၼ်လဝ်းၼႃႇ ပူၼ်ႉတီႈပူၼ်ႉပိူင် ဢဝ်ငဝ်းမၢၵ်ႇတႃ ဢဝ်ငဝ်းမၢၵ်ႇၵၢဝ်ႈၼၢင်းမႃးတိူဝ်ႉသႂ်ႇမၢၵ်ႇတႃမၼ်း ႁၢင်ႈမၼ်း ၼႆႉ ဢဝ်ႁူဝ်ၸႂ်ၶိင်းၼၼ်ႉ ၸႂ်ၸပ်းၵႂႃႇၵမ်းလဵဝ်ယဝ်ႉ။ ဢႃးလူဝ်း ၵျႃႉတေႉ မႄႈတင်းၸၢၼ်းၼႆႉဢေႈ မၢၵ်ႇၵၢဝ်ႈၽိူၵ်ႇပၢၼ်းၼႆႉ ၵေႃႈယႃႇပေလူမ်ႉတၢႆဢွင်ႈၶဝ်။ ဢႃးလူဝ်း ၶႅမ်ႉတႄႉမႃး ၵျႃႉတေႉ ဢႃးလူဝ်း မေႃယုမ်ႉမေႃယၢႆႈတႄႉလူးၼႃႈ ယၢင်ႈၶိုၼ်ႈၶူႈလႆမိူဝ်းၼႆႉ ဢိင်ႇတရေႇသမႃႇထိ မီးတႄႉလူး ဢေႈၼႆႉ ပဵၼ်လုၵ်ႈၽႂ်မေးၽႂ်ၵေႃႈ ဢူဝ်း ဢၵျႃႉ တူၺ်းတၢင်းၵႂႃႇတူၺ်းတၢင်းပႆၵေႃႈ ၶႅမ်ႉတႄႉ။ ၵဝ်တူၺ်းၵူႈဝၼ်းၵူႈဝၼ်းၼႆႉ ႁၼ်ၼၢင်းၵူၺ်း ဢမ်ႇႁၼ်မၢၵ်ႇၵၢဝ်ႈ။ ၵဝ်ယင်းပေႃးဝႆႉၸႂ်ၵႃႈႁိုဝ် မိူဝ်ႈၼႆႉ လႆႈႁၼ်မၢၵ်ႇၵၢဝ်ႈတဵမ်ၸဝ်ႉၼႆႉ ဢႃးလူဝ်း ၵျႃႉတႄႉလူးၼႃႈ ဢေႈၼႆႉ မေႃလၢတ်ႈမေႃၸႃ တၢင်းၵေႃႈမေႃတူၺ်း လွင်ႈၵူႈရမ်တူဝ်ၵေႃႈ ၽၢင်ၸိုၼ်ႈၽၢင်သႂ် ၽႂ်လႆႈမိူဝ်းႁဵတ်းၽူဝ် ၵဝ်ပေႉၶွႆၵူၼ်းၵေႃႉၼၼ်ႉၼေႃႈ ၼေႃႈ။ ဢေႃႈ ၽႂ်မိူဝ်းႁဵတ်းၽူဝ်ၼႆႉ မၼ်းဝူၼ်ႉၼႂ်းၸႂ်မၼ်းၼေႃႈ၊ မၼ်းဝူၼ်ႉၼႂ်းၸႂ် သုၵ်ႈၼႃႈသေ မႃးဢွမ်ႇၽႆးၵမ်းၼႆႉ။ ပေႃးဢွမ်ႇၽႆးမႃးၼႆၵေႃႈ မၼ်းၸင်ႇထၢမ်ၶိင်းႁိူၼ်းႁွင်ႇၼၼ်ႉၼေႃႈ။ ပီႈလွႆဢႃႈ ပီႈလွႆ ဢေႃႈ ႁိုဝ် မၼ်းပဵၼ်ၽႂ်ႁႃႉၼၼ်ႉၼႃႇ ဢၼ်မႃးႁဵတ်းၽူဝ်ဢႃႈ ပီႈ ယၢင်ႇဢႃႈ ဢေးလၢၼ်ၼွင်ႉဢွၼ်ႇ ႁိူၼ်းၸၢၼ်းၼႆႉဢႃႈ။ ဢေႃႈ ၼၼ်ႉၼႃႇ ဢေႃႈ မၼ်းၼႃႇ မီးၽူဝ်ၸႂ်ႈလူးဢႃႈ ၸဝ်ႈၵေႃႈ။ ဢေႃႈ မီးၽူဝ်ၼၼ်ႉ မီးဢေႈ။ မၼ်းပေႃးၵႄႇဢမ်ႇၸႃႉ 35 ယူႇ။ ဢေႃႈ မၼ်းပႆႇမီးၽူဝ်ဝႃႈၼၼ်ၼေႃႈ။ မီး။ ႁဵတ်းၼႆ မႂ်းၽူဝ်ၶဝ်ဝႃႈ။ မၼ်းၸဝ်ႈဝႃႈၼႃႇ မဵဝ်းပႆႇထုၵ်ႇၵၼ်ၼႃႇ၊ ၵျိူၵ်ႈၵေႃႈ ပိူၼ်ႈၵျိူၵ်ႈမၼ်း မၼ်းၵျိူၵ်ႈပိူၼ်ႈ၊ ပေႃးမၼ်းၵျိူၵ်ႈပိူၼ်ႈ ပိူၼ်ႈၵျိူၵ်ႈမၼ်း ၵျိူၵ်ႈသွင်ၵျိူၵ်ႈၸပ်းၵၼ် ႁၼ်တွင်ႈႁၼ်တွင်ႈ ႁၵ်ႉမၵ်းတွင်ႈမၵ်းတွင်ႈၵိၼ်ဝႃႈၼၼ်ႉၼႃႇ။ ၸဝ်ႈၼွင်ႉဝႃႈ ပေႃးမၼ်းသွင်သၽႃႇဝၼႆႉ မၼ်းမႅၼ်ႈၵၼ်ၼႃႇၼႃႇ။ ၸဝ်ႈဢေႃႈ ၸဝ်ႈဢေႃႈ။ ၵွပ်ႈပိူဝ်ႈၼႆလႄႈ မၼ်းၼၢင်းၵေႃႈ ပႆႇမီးၽူဝ်ၼၼ်ႉၼႃႇ။ ၼေႃႈ သင်ဝႃႈ မုၼ်သူးလႄႈ ၶၢမ်ႇၵၢမ်ႇသူးလႄႈ ထုၵ်ႇပိူၼ်ႈၵေႃႈၵျိူၵ်ႈႁဝ်း ႁဝ်းၵေႃႈၵျိူၵ်ႈပိူၼ်ႈလႄႈ ၶႃႈႁဝ်းၶဝ်တႄႉ ၶႂ်ႈတႄႇၶႂ်ႈတင်ႈတႄႉ ၸဝ်ႈၼွင်ႉ တေယူႇလႃႇ တၢင်းႁိူၼ်းတၢင်းယေး လုၵ်ႈမေးမီးလႆႈဝႆႉလၢႆၵေႃႉယဝ်ႉလႃႇဢေႈ။ ၶႃႈႁဝ်းၶဝ်ပႆႇမီးႁိူၼ်းမီးယေးပွၵ်ႈၶႃႈ၊ ၶႃႈႁဝ်းၶဝ်ၵေႃႈပဵၼ်ဝၢဝ်ႇၶႃႈဢေႃႈၼႆ ဝၢဝ်ႇၵႄႇၶႃႈဢေႃႈ။ ဝႃႈယူႇ ဝႃႈ 67 ႁဵတ်းဝၢဝ်ႇလႄႇမိူင်းႁႃႉၼႆ ၸႂ်ႈဢိတ်းႁႃႉ။ ဢေႃႈ တႄႉႁႃႉ တႄႉႁႃႉဢေႃႈ။ သင်ၸိူဝ်ႉဝႃႈ ၶဝ်ၵျိူၵ်ႈၵူၼ်းထဝ်ႈတႄႉ ၶႂ်ႈၶဝ်ႈသုတ်းၸူးႁႃႉႁႃႉ။ ဢေႃႈ ၼၼ်ႉတႄႉ မိူဝ်းလႄႇတူၺ်းလႄႈ မိူဝ်းလႄႇတူၺ်းလႄႈ ပေႃးမိူဝ်းလႄႇတူၺ်းၼႆၵေႃႈ ယူႇၸၢင်ႈပဵၼ်ယူႇ မိူဝ်ႈလဵဝ်တႄႉ မၼ်းၼၢင်းတိုၵ်ႉမႆႈၸႂ်။ ဢေႃႈ မႆႈၸႂ်ၸိူင်ႉၶႃႈ ပီႈလွႆႁဝ်းၼၼ်ႉ။ ဢူႈၶဝ်ၵေႃႈၼၢဝ်ဢႃႈ မႄႈၶဝ်ၵေႃႈၼၢဝ်ဢႃႈ။ သင်မီးလုၵ်ႈယိင်းသၢဝ်ၶဝ်တႄႉ ၶိုၵ်ႉဢဝ်ၼမ်ႉၵူၼ်းတင်းၼမ်ႉဢုၼ်ႇၵေႃႈ မီးဢႃႈသေ။ ဢူဝ်း ပေႃးယၢမ်းမိူဝ်ႈမႆႈၸႂ်ၼၼ်ႉ ႁဝ်းၶႃႈၵေႃႈ မိူၼ်ၼင်ႇၼမ်ႉႁႂ်ႈလႆႈမိူဝ်းႁူတ်းပၼ် မွၵ်ႇႁူဝ်ၸႂ်မၼ်းယူႇ ၵတ်းမႃးဢေႃႈၶႃႈယူႇၼေႃႈ။ ဢၼ်ၼႆႉယူႇ မိူဝ်းၸွႆႈတၢင်းမႆႈၸႂ်မၼ်းယူႇ ၸၢင်ႈၶႅၼ်းဢေႃႈၶႃႈယူႇ မီးတၢင်းႁၵ်ႉၶႃႈယူႇ။ ၼၼ်ႉတႄႉ မိူဝ်းလႄႇတူၺ်းလႄႈ ပေႃးၼၼ် ၶမ်ႈၸူဝ်ႈၶႃႈတေမိူဝ်းၼွၼ်းယွၼ်းႁဵတ်းၶႅၵ်ႇႁိူၼ်းၶဝ်ၵမ်းလဵဝ်ၶႃႈဢေႃႈ။ ပေႃးမၼ်းလီၼႆၵေႃႈ ၶႃႈတေယွၼ်းယူႇယွၼ်းၵိၼ်ၵႂႃႇ ၸႂ်ႈၶႃႈၼေႃႈ။ ပေႃးမၼ်းလီၵေႃႈ ဢမ်ႇၸၢင်ႈဝႃႈ ၶႃႈႁဝ်းၶႃႈၼႆၵေႃႈ မၼ်း ပေႃးတေဝႃႈ ဢႃႇယုတႄႉၵေႃႈ ဢမ်ႇတၢၼ်ႇၼေႃႈၶႃႈၼေႃႈ၊ ဢႃႇယုတႄႉၵေႃႈ ဢမ်ႇတူႇ ဢႃႇယုၵေႃႈ ဢမ်ႇတၢၼ်ႇၼေႃႈၶႃႈၼေႃႈ။ ၵွႆးၵႃႈ ဢမ်ႇၸႂ်ႈ ဢဝ်ၺၢၼ်ႇႁဝ်းၶႃႈဝႃႈၼၼ်ႉၼႃႇ။ ၶတ်းၸႂ်ၵျူဝ်းၵျႃး ႁဵတ်းၵၢၼ်လီလီၶႃႈ။ ၶၢဝ်းၼႆႉ ၶၢဝ်းၵၢၼ်ႁဝ်းၶႃႈလူးၼေႃႈ။ ၶၢဝ်းၼႃးလူး မိူဝ်ႈလဵဝ်ၼႆႉ ၶၢဝ်းပိူၼ်ႈပၢတ်ႇၶဝ်ႈဢဝ်ၼႃႇ။ ဢူႈထဝ်ႈမႄႈထဝ်ႈၶဝ် သမ်ႉၼၢဝ်ဢေႃႈၼႆ ဢီႈသၢဝ်သမ်ႉ ပေႃးလႆႈၸၢင်ႈပိူၼ်ႈတီႈလဵဝ်ၼႆ။ ဢေႃႈ ပေႃးၶႃႈမိူဝ်းလႆႈ ၶႂ်ႈမိူဝ်းလုၵ်ႈလဵင်ႉၶဝ်ၶႃႈ ၶႃႈဢမ်ႇပၼ်ၶဝ်လႆႈၸၢင်ႈၽႂ်။ ၶႂ်ႈၶတ်းၸႂ်ၵျူဝ်းၸႃး ပၢတ်ႇၶဝ်ႈဢဝ်ၼႃး ပၢတ်ႇၶဝ်ႈဢဝ်ၼမ်ႉ ႁႂ်ႈပေႃးၽႅဝ်ႁိူၼ်းၽႅဝ်ယေး မႆႈၸႂ်ၶႃႈ။ ၶမ်ႈၸူဝ်ႈတႄႉ ၶႃႈလႆႈမိူဝ်းႁဵတ်းၶႅၵ်ႇၶဝ်တူၺ်းၶႃႈဝႃႈၼေႃႈ။ မိူဝ်းၸၢမ်းတူၺ်းလႄႈ ၶႃႈၶဝ်ၵေႃႈ မီးမေးႁႃႉလူး၊ ႁဵတ်းၸဝ်ႈၵေႃႈ မီးမေး ဢမ်ႇၸႂ်ႈယူႇ။ ၶႃႈလၢတ်ႈပီႈလွႆသိုဝ်ႈသိုဝ်ႈၶႃႈ၊ ၶႃႈသဵတ်ႈမႄႈယိင်းႁႃႉ။ ၶႃႈသဵတ်ႈမႄႈယိင်းႁႃႉ။ မႄႈယိင်းၼႆႉတႄႉ ပေႃးမၼ်းထုၵ်ႇတႃမႃးၸႂ် ယၵ်ႉတူၺ်းၵမ်းလႂ်လႄႈ ဢမ်ႇႁၵ်ႉဢဝ်ၵူႈၵမ်းၵူႈၵမ်းၼႆႉ ၶႃႈၶဝ်တႄႉ ဢမ်ႇဢဝ်လႃးလႃးၼႃႇ။ ပေႃးၵႂႃႇဢဝ်မႄႈယိင်းၵေႃႉလႂ်ၵေႃႈယဝ်ႉ ပေႃးတေဢဝ်ၼႆ ၵႂႃႇၼွၼ်းႁဵတ်းၶႅၵ်ႇ 20 ၶိုၼ်း 20 ၶိုၼ်းၼႆ ပေႃးဝႃႈ ဢၵျၢင်ႉမႄႈယိင်း 20 ၶိုၼ်းၼႆႉ ဢမ်ႇပေႃႇဢမ်ႇပွၵ်ႇသင် ဢမ်ႇမီးလွင်ႈႁၢႆႉ မႃးပွၵ်ႈမႃးပိဝ်သင်ၼႆ ၶႃႈဢၢင်ႈဢဝ်ၼႆၶႃႈ။ မၼ်းယိုၼ်းလႆႈၶႃႈ မႄႈယိင်းၼႆႉ ႁိုင်ပူၼ်ႉ 3 ၶိုၼ်းၶႃႈ။ ပေႃးတိုၼ်းဢွၵ်ႇမႃးၵမ်းလဵဝ်ၶႃႈယဝ်ႉ။ မိူဝ်ႈတႃႇၶိုၼ်း 2 ၶိုၼ်း ၶဝ်ဢၢႆၶႅၵ်ႇ ဢမ်ႇတႅၵ်ႇဢမ်ႇၸတ်းၶႃႈ။ ၶဝ်ၶတ်းၸႂ်ယူႇ ၶတ်းၸႂ်ၵိၼ်ယူႇ။ သဵင်တိၼ်ၶဝ်ၵေႃႈ ဢမ်ႇႁတ်းပွႆႇႁႅင်းႁႃႉ။ ပေႃး 4-5 ၶိုၼ်းယဝ်ႉ သဵင်ဝၢင်းၽိုၼ်းႁိူၼ်းၼႆႉ ႁိူၼ်းပုၼ်ႉ ပေႃးယိၼ်းၶႃႈၼူၺ်ႇ။ ပေႃးႁွပ်ႇမႃး သဵင်ၶျႃးတိၼ်ၶဝ်ၵေႃႈ ၵႃႈၶႂ်ႈပႆၶဝ် သဵင်ဢၢႆသဵင်လၢတ်ႈၶဝ် သဵင်ႁူၼ်သဵင်ၶူမ် ဢူၺ်း ဢမ်ႇၵူဝ်ဢၢႆၶႅၵ်ႇၵေႃႈတႄႉ ၵႃႈၶဝ်ၶႂ်ႈႁဵတ်းၼႆႉ ၶႃႈပၢႆႈၶဝ်ၸိူင်ႉၼႆႁႃႉ။ မိူဝ်းၼွၼ်းတူၺ်းလႄႈ မိူဝ်းၼွၼ်းတူၺ်းလႄႈ။ ဢေႃႈ ၶမ်ႈၸူၼ်ႁႃၵႂႃႇ ၶမ်ႈမႃးယဝ်ႉ ၶမ်ႈမႃးယဝ်ႉ ၵမ်းၼႆႉ မၼ်းၵေႃႈ ၵၢင်ဝၼ်းလပ်းသိင်ႇၸွမ်းႁွမ်းမႃးယဝ်ႉ ဢသၢၵ်ႈၼႆႉၼေႃႈ ႁဵတ်းၸႅင်ႈၵႂႃႇႁိူၼ်း ပႆႇႁတ်းၵႂႃႇ ၵမ်းၼႆႉ မၼ်းၵေႃႈ ပတ်ႉဢွၵ်ႇမႃးယဝ်ႉ မႃးယူႇၵႂႃႇၵူၼ်း။ ဢေႃႈ ပီႈၼွင်ႉၸဝ်ႈႁိူၼ်းၼႃႇ ပီႈၼွင်ႉၸဝ်ႈႁိူၼ်း ၶႃႈၶေႃယွၼ်းႁဵတ်းၶႅၵ်ႇဢိတ်းၶႃႈ၊ ယွၼ်းႁဵတ်းၶႅၵ်ႇဢိတ်းၶႃႈ၊ ၵႃႈၼႃႈၵေႃႈဢမ်ႇထိုင် ၶိုၼ်းလင်ၵေႃႈဢမ်ႇၸၢင်ႈၶႃႈ။ ဢေႃႈ ဢၼ်ၼႃႇ ၸဝ်ႈပီႈၸဝ်ႈၼွင်ႉၶဝ်ၶႃႈ၊ ဢၼ်ၼႃႇၼႃႇၶႃႈ၊ ဢမ်ႇပၼ်ၼွၼ်းၶႃႈ၊ ဢမ်ႇပၼ်ၼွၼ်းၶႃႈ၊ မီးၵူၼ်းဢမ်ႇယူႇလီၶႃႈ။ ဢေႃႈ ပေႃႈၶႃႈၵေႃႈပဵၼ် မႄႈၶႃႈၵေႃႈၶေႃႈၶႃႈ သွင်ၵေႃႉဢမ်ႇယူႇလီၵူၼ်းၶႃႈ၊ ဢၼ်ၼႃႇၶႃႈ၊ ဢမ်ႇပၼ်ၼွၼ်းၶႃႈ ၸဝ်ႈပီႈၸဝ်ႈလုင်းၶဝ်ဢိူၺ်း၊ ၵႂႃႇၼွၼ်းႁိူၼ်းၽႂ်ၵေႃႈၼွၼ်းၶႃႈလႃႈ။ ဢေႃႈ ပေႃးတေၼွၼ်းႁိူၼ်းတၢင်ႇႁိူၼ်းတၢင်ႇယေးတႄႉ ၶႃႈၶဝ်ၵေႃႈ တူၺ်းၸွတ်ႇတူၺ်းၸေး ႁိူၼ်းသၢမ်လင်ၸိူဝ်းၼႆႉ ဢမ်ႇမီးၶႃႈ။ ဢၼ်မႃးႁူမ်ႈၵၼ်ၸိူဝ်းၼႆႉ ဢမ်ႇမီးၶႃႈ၊ ႁိူၼ်းသၢမ်လင်ႁူမ်ႈၵၼ်ၼႆႉ ဢမ်ႇမီးၶႃႈ။ ဢၼ်ၼႆႉတႄႉ ၶႃႈၵေႃႈ မႃးယွၼ်းၼွၼ်းႁဵတ်းၶႅၵ်ႇႁိူၼ်းသူၸဝ်ႈဢႃႈ။ ၵူၼ်းထဝ်ႈပဵၼ်ၼႆႉၵေႃႈ ၶႃႈဢမ်ႇၸွၼ်ၼွၼ်းတီႈၼွၼ်းၵူၼ်းထဝ်ႈ၊ ၵူၼ်းထဝ်ႈၶေႃႉၼႆႉၵေႃႈ ၶႃသွင်ၵေႃႉတႄႉ ဢမ်ႇတွတ်ႇ ဢမ်ႇတဵၼ်ႈၸွတ်ႇတင်းသၢမ်ႁိူၼ်းၶႃႈယူဝ်ႉ။ မီးပဵၼ်ႁိူၼ်းသၢမ်လင် ၶႃႈယွၼ်းယူႇယွၼ်းထၢင်ႇ ဢမ်ႇၶိုၼ်း ဢမ်ႇၶိုၼ်းၵေႃႈ 2 ၶိုၼ်း ၼၼ်ႉၵေႃႈ မိူဝ်ႈၽုၵ်ႈၶႃႈလုၵ်ႉၵႂႃႇတႄႇၸဝ်ႉၶႃႈယဝ်ႉ။ ဢေႃႈ ၶႃႈၶဝ် ဢၼ်ၼႃႇၼႃႇၶႃႈ ၸႂ်ႈဢိူဝ်ႈၶႃႈ ဢမ်ႇၸၢင်ႈပၼ်ၼွၼ်းၶႃႈ။ ယႃႇဝႃႈၶႃႈ ၶႃႈၶဝ်ၶႂ်ႈၼွၼ်းၼႃႇၶႃႈ။ ႁိုဝ်ၼႃႇၶႃႈ။ တွင်းပၢၼ်ႇၶႃႈယဝ်ႉ။ ၵႃႈမူႇၶဝ်ၼႆႉ ဢမ်ႇတၼ်းၼိုင်ႈထွမ်ႇမႃးလူး။ မၼ်းပဵၼ်ၽႂ်ၼၢင်းၼႆႉ ဢမ်ႇႁူႉဢႃႈ ဢူဝ်း ၶႃႈၶဝ်ဢမ်ႇႁူႉ။ မႂ်းပေႃးဢမ်ႇၵႂႃႇတူၺ်းၼႃႈတူၺ်းတႃ ပိူၼ်ႈပဵၼ်ၽႂ်ၵေႃႈ ယူႇၼႂ်းႁိူၼ်းၼႆႉ တွပ်ႇပႃႈပႃႈပႃႈ။ ဢူဝ်း ပေႃးဢၢပ်ႇငိူဝ်ႈ လုၵ်ႈယိင်းၶဝ်ၼႃႇ။ လုၵ်ႈၵေႃႈဢမ်ႇလႆႈဢွၵ်ႇၵႂႃႇတူၺ်းၼႃႈပေႃႈ။ မၼ်းၸၢင်ႈၵႂႃႇၼွၼ်းႁိူၼ်းၽႂ် ၵၢင်ၸႂ်မၼ်းၶႂ်ႈၼွၼ်းႁိူၼ်းႁဝ်းၵေႃႈ ပၼ်ၼွၼ်းၼႆလႄႈ။ ဢူဝ်း မၼ်းပဵၼ်ၵူၼ်းတီႈၵႆ ၵူၼ်းတီႈၸမ် ၵႂႃႇတူၺ်းလီလီၵွၼ်ႇလႄႈ။ ဢူဝ်း တၼ်းပၼ်ၼွၼ်းၵေႃႈပၼ်ၼွၼ်းလႄႈ ပေႃးပဵၼ်ၵူၼ်းတီႈၸမ် ပီႈၼွင်ႉၼမ်ၵေႃႈ ပိူၼ်ႈတေၵႂႃႇႁိူၼ်းတၢင်ႇတီႈ။ ပေႃးပဵၼ်ၵူၼ်းတီႈၵႆ ပိူၼ်ႈယၢမ်ႈပႆမႃးႁွတ်ႈဝၢၼ်ႈႁဝ်းၼႆၵေႃႈ ပိူၼ်ႈၸၢင်ႈ ပိူၼ်ႈမၢတ်ႈႁဝ်းပဵၼ်ႁိူၼ်းၵူၼ်း ဢူႈၵႂႃႇလွမ်တူၺ်းလူး။ မိူၼ်မိူဝ်ႈၵဝ်ပႆၼႃႇ မိူဝ်ႈၵဝ်ပႆၶေႃႉလႄႈ ၶႅၵ်ႇလႆႈဝၼ်း 10 ၵေႃႉ 20 ၵေႃႉၵေႃႈၶၢမ်ႇ မႃးႁူႉ။ လွင်ႈၶၢမ်ႇ ၶၢမ်ႇၶႅၵ်ႇတႄႉၵေႃႈ လုၵ်ႈယိင်းဢမ်ႇၵၢၼ်ႉဢမ်ႇၵူဝ်ၶႃႈ ပေႃႈဢိူၺ်း။ ၵွပ်ႈပိူဝ်ႈပေႃႈဢမ်ႇၼၢဝ် မႄႈဢမ်ႇၼၢဝ်ၼႆလႄႈ ၶႃႈဢမ်ႇၼႃႇၶဝ်ၶႃႈဢေႃႈ။ မၼ်းပေႃးဝႃႈၵႃႈၼၼ်ႉ ႁဝ်းဢမ်ႇၸွၼ်ၼွၼ်းတီႈၵူၼ်းၼၢဝ် ပေႃးဝႃႈယဝ်ႉယိူင်ႈ ႁိူၼ်းပဵၼ်သၢမ်လင် မၼ်းၼႆႁိုဝ်။ မၼ်းယွၼ်းၼွၼ်းၼၼ်ႉ ပေႃးၸႂ်လမ်ယဝ်ႉ ၼၼ်ႉ ၶႅပ်ႈၶႅပ်ႈၵႂႃႇတူၺ်းဢဝ် ၵမ်းၼႆႉ ထဝ်ႈဝႆႉလူးၼေႃႈ။ ဢေႃႈ ဢေႃႈ ယူႇလႂ်ၶႃႈ။ ဢူဝ်း ယူႇၵႆၶႃႈဢေႃႈ ယူႇၵႆၶႃႈဢေႃႈ။ တီႈဢၼ်ၼႃႇ ၸဝ်ႈလုင်းၶႃႈလႃႇ။ မႂ်း ၵၢင်ၸႂ်ၵေႃႈ ယိင်ႈတိုၵ်ႉၶႂ်ႈလႆႈမႃး ၸဝ်ႈလုင်းယဝ်ႉလႃႇၼႆ။ ၶိုဝ်းဢႃႈ တီႈဢၼ်ၼႃႇ ၸဝ်ႈလုင်းၶႃႈလႃႇ။ ဢေႃႈ ဢမ်ႇလူဝ်ႇဢၼ်ၼႃႇၶႃႈ ဢမ်ႇလူဝ်ႇဢၼ်ၼႃႇၶႃႈ။ ၵူၺ်းၵႃႈ ၵူၼ်းႁဝ်း ၼၢဝ်တင်းသွင်ၵေႃႉၵူၺ်းဢေႃႈ။ ၼၢဝ်ၵေႃႈဢမ်ႇပဵင်းၶႃႈ။ ၶဝ်ၶၢင်းဝႃႈၶၢင်းၶႃႈဢေႃႈ။ ပေႃႈၶၢင်းၵၼ်ၼွၵ်ႈ မႄႈၶၢင်းၵၼ်ၼႂ်း ယူႇပီႈၼွင်ႉၶႅၵ်ႇမိူင်းၵႆ ၶဝ်ၶိုၼ်ႈႁိူၼ်းႁဝ်းၶႃႈမႃး ဢမ်ႇလႆႈၼွၼ်းၼပ်ႉတၢင်းလီ ပေႃးဢမ်ႇမွၵ်ႇသူၸဝ်ႈဝႆႉ သမ်ႉဝႃႈ ၵႃႈၺႃး ႁိူၼ်းၵူၼ်းၼၢဝ် လွမ်တူၺ်းတႄႉ သဵင်ၶၢင်းပၼ်ႇႁိူၼ်းႁိူၼ်း သင်ၼၼ်ႉတႄႉ ဢမ်ႇၶိုၼ်ႈမိူဝ်း ဢမ်ႇလႆႈလပ်းဢိတ်းၼႆ ၵူဝ်ပီႈၼွင်ႉ လုင်းႁဝ်းၶဝ် ၵူဝ်လုင်းႁဝ်းၶဝ် လႆႈဝႃႈၸိူင်ႉၼႆလႄႈ ၶႃႈၶဝ်ပႆႇႁပ်ႉၶၢမ်ႇၶႃႈဢေႃႈ။ ဢေႃႈ ဢမ်ႇပဵင်းၶႃႈ ဢမ်ႇပဵင်းၶႃႈ။ ၵႃႈၶႂ်ႈၶၢင်းၶႃႈ ၵႃႈၶႂ်ႈၶၢင်းၶႃႈ ၵႃႈၶႂ်ႈပေႃႉၶႃႈ။ ၶႃသွင်ၵေႃႉၶၢင်းဝႆႉ ပႆတၢၼ်ႇၼႂ်းပွႆးၵွၼ်ႇၶႃႈ။ ၶႃႈၼႆႉ ၼႂ်းပွႆးၼွၼ်းတင်းလပ်းၶႃႈ။ မႆႈၸႂ်ၶႃႈ။ သဵင်ၵွင် သဵင်မွင်း လေႃးပွင်း သဵင်ၸေႃႉ သဵင်ဝၢၼ်ႇၵႅၼ်ႇ ၵႃႈပဵၼ်သဵင်ၸၵႃႉ သဵင်ၼႂ်းပွႆး ပတ်းပိုၼ်ႉ ၶႃႈလပ်းလႆႈဢေႃႈၶႃႈ။ ၼႆႉ ၶႃၸဝ်ႈသွင်ၸဝ်ႈ ဢွၼ်ႇၵွႆး ၶႃၶၢင်းတေႃႇၵၼ် ၶၢင်းၶႃဝႆႉ ၶၢင်းတေႃႇၵူၼ်း ၼၢဝ်ၶၢင်းတေႃႇၼၢဝ် ၶေႃႈတေႃႇၶၢင်းတေႃႇၶေႃႈ ၶႃသွင်ၶေႃႈ ၶႃသွင်ၵေႃႉ ၶၢင်းတေႃႇၶၢင်း ပဵၼ်ၶႃၵွႆး ဢမ်ႇပဵၼ်သင်ၶႃႈ ဢမ်ႇပဵၼ်သင်ၶႃႈ သွၼ်ႁႂ်ႈလႆႈၼွၼ်းၶႃႈလႃႈ။ ဢေႃႈ ၶိုၼ်ႈမႃးၶႃႈလႄႈ ၶိုၼ်ႈမႃးလႄႈ ပေႃးဝႃႈၼၼ်တႄႉၵေႃႈ ၶိုၼ်ႈမႃးၶႃႈလႄႈ။ ဢေႃႈ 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 ယွမ်ၶိုၼ်ႈ မိူဝ်ႈၶႅၼ်းတဵမ်ၵဵမ်တူဝ် မိူဝ်ႈၵူႈပွၵ်ႈၵၼ်ပႃးတူဝ်သိုဝ်ႈလူးၼေႃႈ။ ဢမ်ႇၼႆ ဢမ်ႇမႃး ၵမ်းၼႆႉ မႃး ဢဝ်မႆႉမႃးၼင်ႈႁိမ်းၽီၽႆးၼႆႉ ဢေႃႈ ၵွပ်ႈပိူဝ်ႈပိူၼ်ႈႁွင်ႉဝႃႈ လုင်းဢမ်ႇၸႂ်ႈႁိုဝ်လူး။ ဢေး လၢၼ်ႁဝ်းၶဝ် ယူႇလီၵိၼ်ဝၢၼ်ၼေႃႈၼေႃႈ။ ဢေႃႈ ၸႂ်ၶႂၢမ်းၸႃႉၶႃႈ။ ပေႃႈလုင်းႁဝ်း လုၵ်ႉတၢင်းလႂ်မႃးၶႃႈ။ ဢေႃႈ လုၵ်ႉမိူင်းၵႆမႃး ဢေႃႈ လၢၼ်ၼွင်ႉ။ ဢေႃႈ ၵမ်းၼႆႉ ၶိင်းဢမ်ႇယိၼ်းၼေႃႈ။ ၶိင်းၼႆႉ ဝႃႈလၢၼ်ၼွင်ႉၼႆႉၼႆႉ ဝႃႈလႃႈၵေႃႈ ၶႂ်ႈလုၵ်ႈၶူၺ်ၶဝ်ႁိုဝ်။ ဢီႇၼၢင်းသမ်ႉႁွင်ႉဝႃႈ လုင်းတိၵ်းတိၵ်း မၼ်းၼႆႉ ပေႃးထုၵ်ႇၸႂ်မၼ်းႁိုဝ်။ ဢေႃႈ ၸဝ်ႈပေႃႈ ၼၢဝ်ႁိုင်ယဝ်ႉႁႆႈဢူဝ်း။ လႆႈလိူၼ်ပၢႆဢေႃႈ။ ဢေႃႈ ၸဝ်ႈမႄႈၶႃႈလူး၊ မႄႈလဵင်ႉႁဝ်းၶႃႈလူး၊ မႄႈလဵင်ႉႁဝ်းမိူၼ်ၵၼ်ၼႆႉ။ ၸဝ်ႈယူႇလႂ် ၸဝ်ႈယူႇလႂ်။ ဢေႃႈ ၶႃႈၶဝ်ယူႇတၢင်းဝၢၼ်ႈၸၢၼ်းပုၼ်ႉ ၵႆၼႃႇၶႃႈ။ ဢေႃႈ မႂ်းၶႅၵ်ႇႁိူၼ်းႁဝ်းၵေႃႈလီဢႃႈ ၸူမ်းဢႃႈ။ ဢေႃႈ ပေႃႈထဝ်ႈ ပေႃႈလဵင်ႉႁဝ်းတႄႉ ၶႃႈၶဝ်ၵေႃႈဢမ်ႇၸၢင်ႈဝႃႈၶႃႈၼေႃႈ၊ ယူႇလီၶႃႈၼႆ သုတ်းတီႈၼၢဝ်ၼႆ ၶႃႈၵေႃႈဢမ်ႇၸၢင်ႈထၢမ်ဢဝ်ၶႃႈၼေႃႈ။ ၵွႆးၵႃႈ ဢီႈလၢၼ်ႁဝ်းၶဝ် ၼႃႈၵၢၼ်တၢင်းငၢၼ်းၼႆႉ ဢမ်ႇပေႃးမီးၼမ်ႁႃႉ။ ဢေႃႈ လွင်ႈၵၢၼ်လွင်ႈငၢၼ်းတႄႉ ဢူဝ်း ၼမ်ၵေႃႈဢမ်ႇဝႃႈ ဢမ်ႇၼမ်ၵေႃႈဢမ်ႇဝႃႈၶႃႈ၊ ၵူၼ်းႁဝ်းယူႇလူၺ်ႈၵၢၼ်ၶႃႈဢေႃႈ။ ဢေႃႈ ပေႃးယူႇလူၺ်ႈၵၢၼ်ၼႆ ၶႃႈၶဝ်ၼႆႉ ပဵၼ်ၵူၼ်းႁဵတ်းၵၢၼ်ၵေႃႉၼိုင်ႈၶႃႈ။ ၵူၼ်းႁဵတ်းလဵင်ႉတူလဵင်ႉၸႂ်မႃးပေႃးထဝ်ႈ၊ ၵူၼ်းႁဵတ်းတိုၵ်းၶဝ်ႈတိုၵ်းၼႃးမႃးပေႃးဢူဝ်ႈ။ ပေႃးဝႃႈလၢၼ်ႁဝ်းၶဝ် လေႃႇၵူၼ်းႁဵတ်းၼႃးဝႃႈ ၵူၼ်းပၢတ်ႇၶဝ်ႈဢဝ်ၼမ်ႉလႄႈ ၶႃႈၼႆႉ မေႃပုတ်ႈမေႃပႆၶႃႈ။ မေႃႁဵတ်းၼႃးၼႃႇၶႃႈ။ ၵွႆးၵႃႈ ပေႃးလူဝ်ႇၵူၼ်းတွပ်ႇဝၼ်းဢဝ်ဝၼ်း ပီႈဝၼ်းၼွင်ႉတႄႉ ဢမ်ႇပဵၼ်ၶႃႈ။ ဢႃးၵူဝ်းၶႃႈ ၸႂ်ႉၶႃႈ ၵႃႈၶႃႈလႃႈ ၶႃႈၶဝ်ပဵၼ်လႆႈၶႃႈ။ ဢေႃႈ လၢၼ်ဢိူၺ်း။ ဢေႃႈ ၸူမ်းတႄႉၸူမ်းဢေႃႈၶႃႈ။ ပဵၼ်ႁိုဝ်ပေႃႈ၊ ယင်းဢႃႈ တေၶႂ်ႈႁဵတ်းလုၵ်ႈလဵင်ႉႁဝ်းဢႃႈပေႃႈ။ ဢၼ်ၼၼ်ႉတႄႉ မီးတီႈၶိူဝ်းမေႃဢုပ်ႇၵၼ်ဝႆႉၼၢင်းဢိူၺ်း။ ႁဝ်းသူတႄႉ လူဝ်ႇၼၢဝ်တိၵ်းတိၵ်း မီးၵၢၼ်ႁၢင်ႈ မီးၵၢၼ်ၼၢဝ်ၼၼ်ႉၵေႃႈယဝ်ႉ။ ဢူဝ်း လွင်ႈယူတ်းလွင်ႈယႃတႄႉ ဢဝ်သင်မႃးယႃၶႃႈ။ ဢေႃႈ လွင်ႈယႃတႄႉ ၵိၼ် ၼိုင်ႈဝႃႈပဵၼ်တူဝ်ယႃၵႂႃႇယဝ်ႉဝႃႈ။ မၼ်းၸႂ်ႈႁိုဝ်ယႃယဝ်ႉဝႃႈ။ မၼ်းၸႂ်ႈပဵၼ်ယဝ်ႉ မိူဝ်ႈလဵဝ်ၼၼ်ႉ မၼ်းၸပ်းၶေႃးယဝ်ႉ။ ဢေႃႈ ဢေႃႈ ပေႃးၼၼ်ၵေႃႈ ၶႃႈတေယွၼ်းၶူဝ်ယွၼ်းထၢင်ႇႁေလႄႈ ႁဵတ်းပၼ်ၵၢၼ်ပၼ်ငၢၼ်း ၵူႈသမ်ႇၵူႈပိူင်ၶႃႈ၊ ယႃႇပေမႆႈၸႂ်ၶႃႈ။ ဝႆႉၸႂ်ဝႆႉၶေႃးလႄႈ ၸဵဝ်းၸိုၼ်ႈၸဵဝ်းၶႅၼ်းၶႃႈလႃႈၼေႃႈ။ ၸူမ်းဢႃႈ။ ပေႃးၼၼ်ၵေႃႈ တိုၵ်ႉဢုပ်ႇၵၼ်ၼေႃႈ၊ ၵမ်းၼႆႉ ၼၢႆးယူႇၼႂ်းႁိူၼ်းၼႆႉ သႂ်ႇမႃး ၵူၼ်းမိူင်းလႂ်မႃးသူ။ ဢၢႆႈ ယႂ်ႇမေႃႁႅင်းလႃႈႁိုဝ် ဢၢႆႈၼၢႆးၼႆႉ ယူႇမိူင်းၵႆ။ ပေႃးမိူၼ်တေလီၼႆၵေႃႈ ႁႂ်ႈဢီႇၼၢင်းႁဝ်းမေႃလၢတ်ႈတေႃႇဢိတ်း။ သူၶႂ်ႈႁူႉ ႁဝ်းၵေႃႈၵႄႇ ၼၢဝ်ပႂ်ႉဝၼ်းတၢႆ ပေႃးတေတၢႆမိူဝ်ႈလႂ်ၵေႃႈ လုၵ်ႈယိင်းႁဝ်း ပႆႇမီးတူၼ်ႈမီးထီး ပႆႇမီးၸွင်ႈမီးထီး ပႆႇမီးတီႈပိုင်ႈတီႈဢိင် ႁဝ်းၵေႃႈဢမ်ႇၸၢင်ႈၵႂႃႇၸႂ်တိတ်းလုၵ်ႈယိင်းၼႃႇ။ ပေႃးဝႃႈႁူႉယဝ်ႉၼႆၵေႃႈ ၸႂ်လီ။ ႁဵတ်းလုၵ်ႈလဵင်ႉဢၼ်တၢင်းဢၼ်ဝႃႈ သူၶႂ်ႈႁူႉ သင် ႁဵတ်းၼၼ်ယဝ်ႉ။ လွင်ႈၼႃးလွင်ႈသင်ၼၼ်ႉ ၸွင်ႇမီးႁိုဝ် လၢၼ်။ ဢေႃႈ မီးယူႇၶႃႈ ပေႃႈလုင်း။ မိူဝ်ႈၽုၵ်ႈၼႆႉ ၼႃးပႃႈတၢၼ်းၶဝ် ၼႃးႁိူၼ်းၸၢၼ်းၼႆႉ လူဝ်ႇၵႂႃႇတွပ်ႇဝၼ်းၶဝ်ပၢတ်ႇၶဝ်ႈၶႃႈဢေႃႈ။ ပေႃးဝႃႈ ပေႃႈလုင်းႁဝ်း ၶႂ်ႈၵႂႃႇတွပ်ႇပၼ်ၵေႃႈ လႆႈဢေႃႈၶႃႈလူး မိူဝ်ႈၽုၵ်ႈ။ ဢေႃႈ ပိူၼ်ႈၵႂႃႇၸဝ်ႈဢႃႇၵႃႇလၶႃႈ။ ဢေႃႈ ၵႂႃႇတဵမ်ၸဝ်ႈၶႃႈဢေႃႈ။ ၼႃးၶဝ်ၼႆႉ ပေႃးၵူၼ်းဢမ်ႇၼမ်ၵေႃႈဢမ်ႇယဝ်ႉ၊ ပေႃးဢမ်ႇၵႂႃႇၸဝ်ႈၵေႃႈ သမ်ႉလႆႈပၢတ်ႇ 2 ဝၼ်း၊ ပေႃးဢမ်ႇလၼ်ႇၵၼ် ယင်းလႆႈပဵၼ် 3 ဝၼ်းၵွၼ်ႇဢေႃႈ။ ဢေႃႈ ၼႃးၶဝ်ယႂ်ႇၼႃႇၶႃႈ။ ဢေႃႈ လႆႈဢေႃႈၶႃႈ။ ၵူၺ်းၵႃႈ မိူဝ်ႈၽုၵ်ႈၼႆႉ လႆႈပႃးႁေႃႇၶဝ်ႈၶႃႈယဝ်ႉ။ ဢေႃႈ ပႃးႁေႃႇၶဝ်ႈၶႃႈဢေႃႈ။ ပေႃးၼၼ်ၵေႃႈ ႁေႃႇပၼ်ၶႃႈၶဝ်ဢိတ်းၶႃႈၼေႃႈ။ ၸႂ်ႈဢိတ်းၶႃႈ။ ၶႃႈၶဝ်ၼွၼ်းႁႂ်ႈဢႃႈ။ ၸလွမ်ၵႅမ်ၵၼ်ၼွၼ်းတႄႉၵေႃႈမႆႈ။ မၼ်းဝႃႈ ၵဝ်ပိုတ်ႇတူၺ်းဢဵၼ်းၼႆႉ မိူင်းလုၵ်ႉၼိုင်ႈၶဝ်ႈ မိူင်းၵႂႃႇ မိူင်းပႆ မိူင်းဢႆ မိူင်းလၢတ်ႈ။ ပိုတ်ႇတူၺ်းလႃႈ ၶႃႈတႃႇၵႄႈ မီးယိင်းတူၺ်းၵႂႃႇၼႆ။ မၼ်းၵေႃႈပိုတ်ႇတူၺ်း ပေႃးဢမ်ႇႁတ်းလပ်းတင်းၶိုၼ်းၼႃႇ တီႈဝၼ်း။ ၽိူဝ်ႇၸမ်ပိူၼ်ႈလုၵ်ႉမႃး လပ်းပႅတ်ႈလႄႈၵေႃႈမႆႈ လပ်းယဝ်ႉ။ ၼၼ်ႉလုၵ်ႉမႃးၼိုင်ႈၶဝ်ႈ ၶဝ်ႈသုၵ်းယဝ်ႉ ႁေႃႇၶဝ်ႈ သႂ်ႇထူင်ႁွႆႈပၼ်သဝ်ယဝ်ႉ ၶိုၼ်းမိူဝ်းၼွၼ်း မၼ်းယင်းဢမ်ႇတိုၼ်ႇဝႃႈ။ ပိူၼ်ႈမေႃၵႂႃႇမေႃပႆၼႃႇလူးၼေႃႈ။ ၵမ်းၼႆႉ မိူင်းၵေႃႈလႅင်းမႃး ၵမ်းၼႆႉ ၽိူဝ်ႇမၼ်းမိုၼ်းတႃတူၺ်း မိူင်းလႅင်းမႃး မၼ်းဝႃႈ ဢီႇၼၼ်ႉပႆႇလုၵ်ႉၼႆဝႃႈ ၽႆးၼႂ်းမုၵ်ႉတႄႉ ပေႃးလႅင်းၸိုင်ႁိုင်ယဝ်ႉၼႃႇ ႁဵတ်းၵႅင်ဢႆဝႃႈ။ ပိူၼ်ႈၵႂႃႇၼၢႆးႁူၺ် ဝၼ်းၼႆႉၵေႃႈ ၵေႃႈလုၵ်ႉမႃး ဢေႃႈ ၵမ်ႈၽွင်ႈၵေႃႈ ၵႂႃႇၶႃႈဢေႃႈ။ ဢေႃႈ ဢၢဝ်ႈ သင်ဝႃႈ တႃႇလႆႈႁေႃႇၶဝ်ႈလႆႈလီယူႇၶႃႈၼေႃႈ။ ၶႂ်ႈလႆႈၵေႃႈလႆႈၶႃႈလူး ၵႃႈသဝ်ႁေႃႇၶႃႈလႄႈ ႁွႆးဝႆႉၼၼ်ႉလူး ၼႆဝႃႈ။ မၼ်းဢဝ်ၵႂႃႇသုၵ်ႈၼႃႈမႃး ၵမ်းၼႆႉ ႁေႃႇၶဝ်ႈႁုၼ်ႇႁုၼ်ႇႁုၼ်ႇ ပႃးၶုၼ်ႇလႅၼ်ႈႁူင်းၶိုၼ်းၵႂႃႇ ၵမ်းၼႆႉ ဢႃးလူဝ်း လႄႈၼေႃႈ။ ၶိုၵ်ႉယဝ်ႉ ၶိုၵ်ႉယဝ်ႉ ၼွၼ်းလိုၵ်ႉပႂ်ႉတၢင်းသၢဝ် ၵမ်းၵမ်းငၢင်ႈၵၢင်ႁၢဝ် ဢမ်ႇဢၼ်လပ်းဢၼ်ၼွၼ်း။ ၽိူဝ်ႇမႄႈယိင်းလုၵ်ႉမႃးၼိုင်ႈၶဝ်ႈ ၸွၼ်ႈၸွၼ်ႈၶိင်းဢႃႈ လႆႈလိုမ်းတူဝ် ဢမ်ႇၸႅင်ႈဢမ်ႇပွင်ႇ။ ဢူဝ်း မိူဝ်ႈၸဝ်ႉဢမ်ႇပွင်ႇ လပ်းၸႂ်ၸပ်း မိူဝ်ႈပိူၼ်ႈလုၵ်ႉ ၽိူဝ်ႇပိူၼ်ႈလုၵ်ႉ ၸႂ်သုၵ်ႉသပ်း ၼွၼ်းလပ်းပႅတ်ႈ။ ပေႃးတၢင်ႇယိူင်ႈၵူၼ်းယွင်ႇ ႁဝ်းသိၵူႈဝူၼ်ႉဢမ်ႇပွင်ႇ မၼ်းသမ်ႉပဵၼ်ၸိူင်ႉၼႆမႃးယဝ်ႉ။ ဢလူဝ်း မိူဝ်ႈမၼ်းလုၵ်ႉၵေႃႈဢမ်ႇႁၼ် ၵုမ်ႇလပ်းၵုမ်ႇၽၼ်ၼႆ ၶိုၵ်ႉတႄႉမႃးၼႆ ၵႂႃႇယဝ်ႉ ပႃးထူင်ႁွင်ႈၶဝ်ၵႂႃႇ ၵႂႃႇၼႃးတၢင်းၸၢၼ်း ၵႂႃႇၼႃးႁိူၼ်းပႃႈတၢၼ်းၶဝ်။ ဢေႃႈ ၼႃးတူင်ႇလႃႇႁႃႉ ၼႃးပႃႈတၢၼ်းၶဝ်ၼႆႉ တူင်ႇလႃႇႁႃႉ။ ဢေႃႈ တူင်ႇတၢင်းၼိူဝ်ၼႆႉ ၶိုၼ်ႈၵႂႃႇ။ ဢေႃႈ တူင်ႇၼႆႉၶႃႈ ၼႃးၼိူဝ် ၼႃးပႃႈတၢၼ်းၶဝ်ႁႃႉ။ ဢေႃႈ ၼႆႉႁႃႉ ၼႃးပႃႈတၢၼ်းၶဝ်ၼႆႉႁႃႉ။ ပေႃးၼၼ်ၼႆ ၶႃႈၶဝ်ၼႆႉ ပဵၼ်လုၵ်ႈလဵင်ႉ ၼၢင်းသုမိတ်ႈၶဝ်ၶႃႈ။ မႃးမိူဝ်ႈဝႃးႁႃႉ ၶႃႈၶဝ်ဝႃႈ ယွၼ်းပၢတ်ႇၶဝ်ႈ တွပ်ႇပၼ်ဝၼ်းသူၸဝ်ႈ ႁႂ်ႈပေႇဝၼ်း ႁိူၼ်းၼၢင်းသုမိတ်ႈၶဝ်ၶႃႈ။ ၵမ်ႈၽွင်ႈ ၽႅဝ်ၽႅပ်ႉတႃသႂ်ႇၵၼ် ဢလူဝ်း ၸိူင်ႉၼၼ်ၼႃႇ။ ပဵၼ်ၼႆၼႃႇ ၵူၼ်းထဝ်ႈၵူၼ်းၵႄႇၼႆႉ ၵူၼ်းလႄႇလူင်ၸဝ်ႈ မႃးပၢတ်ႇၶဝ်ႈၼႃးဝႃႈ ၸႂ်ႈမိူဝ်း ၵူင်ပၢတ်ႇယဝ်ႉလၢႆလၢႆၵူၺ်း ယၢႆပိူၼ်ႈယွၼ်ႉမၼ်း။ ၵူၼ်းထဝ်ႈဝၢင်း ပၢတ်ႇသၢမ်ၵမ်းၸဵတ်းၵမ်း မေႃၼင်ႈ ပၢတ်ႇသၢမ်ၵမ်းၸဵတ်းၵမ်း ၸဵတ်းၼႃႇ ပၢတ်ႇသၢမ်ၵမ်းၸဵတ်းၵမ်း မေႃယူႇဝႆႉ။ ၼႆႉ ၸင်ႇမီးလွင်ႈႁၢင်ႈ ၵမ်းမႃးဢႅဝ်ၶတ်းဝႃႈ ၵမ်းမႃးလတ်းဢႅဝ် ၸွမ်းတီႈၼၢင်းယဝ်ႉၼေႃႈ ၵမ်းမီးလွင်ႈႁၢင်ႈ ၵူၼ်းထဝ်ႈၼၼ်ႉ တူႈလူႉၸၢင်ႈမႃးၶိင်ႇၸၢင်ႈပၢတ်ႇၶဝ်ႈပိူၼ်ႈၼေႃႈ ဢၼ်ၼႃႇတၢင်းထဝ်ႈ။ ဢေႃႈ လႆႈဢႃႈ လႆႈဢႃႈ ပေႃးမႃးတွပ်ႇ ႁိူၼ်းၼၢင်းသုမိတ်ႈၶဝ်တႄႉ ဢမ်ႇထၢမ်မႃးတွပ်ႇၶႃႈ။ ၶဝ်ၼၼ်ႉ လူႇၵႃးၵေႃႈ ၶဝ်ပၼ်လႆႈ၊ လူႇႁင်းၵေႃႈ ၶဝ်ပၼ်လႆႈၶႃႈ။ ၶဝ်ပဵၼ်ၵူၼ်းမီးၶႃႈ။ ၵူၼ်းၵတ်ႉၵူၼ်းၶွင်ႇ ၵူၼ်းႁိူၼ်းသၢမ်သွင်ၵၼ်တႄႉ ဢမ်ႇငၢႆႈငၢႆႈၶႃႈ။ တိုၵ်ႉႁႆႈၶဝ်ၵေႃႈလွႃး တိုၵ်ႉၼႃးၶဝ်ၵေႃႈၵၢင်ႈ လုၵ်ႈၸၢင်ႈၶဝ်ၵေႃႈၼမ်။ ၸဝ်ႈတႄႉ ဢၼ်ၼႃႇၸဝ်ႈ ဢမ်ႇထၢပ်ႈပၢတ်ႇၶႃႈယဝ်ႉ ဢမ်ႇထၢပ်ႈပၢတ်ႇ ၶိုၼ်းမိူဝ်းၶႃႈလႃႈ ၶိုၼ်းမိူဝ်းၶႃႈလႃႈ။ ပိူၼ်ႈၵူဝ်မၼ်းပၢတ်ႇထိူင်းလႄႈ ပိူၼ်ႈဝႃႈၼေႃႈ။ ၸႂ်ႈၶႃႈ မၼ်းသေလႆႈမႃးႁႃႉ။ သူၸဝ်ႈႁပ်ႉၵူၼ်းထဝ်ႈ သူၸဝ်ႈႁပ်ႉၵူၼ်းထဝ်ႈၼႆႉ ၵူၼ်းထဝ်ႈတေလႆႈဢၢႆပိူၼ်ႈႁႃႉ။ သူၸဝ်ႈလႆႈဢပျတ်ႈ လႆႈဝူတ်ႈၵူၼ်းထဝ်ႈႁႃႉ။ ၶဝ်ႈၼႃးသူၸဝ်ႈမႃးၶႃႈလူး ပဵၼ်ႁိုဝ်ၵေႃႈ တႃႇဝၼ်းၼႆႉ ပၼ်ပၢတ်ႇဢိတ်းၶႃႈလႄႈ။ ပိူၼ်ႈၵေႃႈ ၽဵဝ်ႈၽႅဝ်တႃသႂ်ႇၵၼ် တိုၼ်းႁိမ်ႁႅင်းၼႃႇ တႃႇဝၼ်းၼၼ်ႉၵေႃႈ ၺႃႇတႃႁႂ်ႈပၼ်ပၢတ်ႇမၼ်းယဝ်ႉၼႃႇ ဝၼ်းၼၼ်ႉၼႆႉ မၼ်းတိုၼ်းယဝ်ႉလႆႈၼႆဝႃႇ။ ဢေႃႈ ပၢတ်ႇၶႃႈလႄႈ ပေႃးၼၼ်ၵေႃႈ ပၢတ်ႇၶႃႈလႄႈ ပေႃးၼၼ်ၵေႃႈ ပေႃႈလုင်းပၢတ်ႇတူၺ်းၶႃႈလႄႈ။ ပေႃးၵေႃႈ ဢူဝ်း ၵူၼ်းသိပ်းၵူၼ်းသၢဝ်း ပိူၼ်ႈပၢတ်ႇဝႆႉထႅဝ်ထႅဝ် မၼ်းၵေႃႈလဵတ်းပၢတ်ႇ မၼ်းဢဝ်လၼ်ႇၵၼ်ႁႂ်ႈပိူၼ်ႈ ပေႃးပိူၼ်ႈ ၵူၼ်းသိပ်းၵူၼ်းသၢဝ်း ပေႃးပိူၼ်ႈယဝ်ႉလွၵ်းသွင်လွၵ်း မၼ်းၵျွၵ်ႉပၢတ်ႇ ပိူၼ်ႈယဝ်ႉပဵၼ် 10 လွၵ်း 20 လွၵ်းဢႃႈ ၵမ်းၼႆႉ ၶၢတ်ႇ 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 ပိူၼ်ႈလွမ်တူၺ်းၵမ်းၼႆႉ ဢလူဝ်း ၶိင်းထဝ်ႈပၢတ်ႇၶဝ်ႈဝႆးဝႆး ဢလူဝ်း ၵျႃႉဝႃႈၵျႃႉၼၼ်ႉၼႃႇ ၶိင်းထဝ်ႈၵေႃႈလႆႈ ၵိုင်ႇႁႃၵိၼ်ၸၢင်ႈပိူၼ်ႈတႄႉမႃး ၵၢင်ဝၼ်းႁၢႆတဵင်ၵေႃႈယဝ်ႉသဵင်ႈဢွင်ႇ ၼႃႈမၼ်းပၢတ်ႇတၼ်းၵၼ် ပိူၼ်ႈပၢတ်ႇ 2 ဝၼ်း 3 ဝၼ်းၼႆႉ မၼ်းဢဝ်ပၢတ်ႇဢဝ်ႁၢင်ႈၶဝ်ႈၼႂ် တင်းပိူၼ်ႈတင်းမၼ်းၼႆႉ ပၢတ်ႇယဝ်ႉၼႆ မၼ်းၵေႃႈမႃး ၵိၼ်ၶဝ်ႈၼႂ်မႃး ဢဝ်ၵႂၢမ်းပႃးတင်းထူင်ၶဝ်ႈမႃး ထႅပ်ႈ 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 မႃး ထႅပ်ႈ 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 မႃး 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 မႆႈ သမ်ႉမႃးၺႃး ၼၢင်းၵႂႃႇတဵၵ်းၼမ်ႉဢႃႈ ၵမ်းၼႆႉ။ ဢေႃႈ ပေႃးမႃးၶႃႈလႃႇ ပေႃႈလုင်း။ ဢေႃႈ မႃးလူး။ ဢေႃႈ ၼၢင်းပူၼ်ႉၵႂႃႇယဝ်ႉ ဝႃႈ ဢေႃႈ ၵူၼ်းထဝ်ႈသုမ်းႁေႃၶဝ်ႈၵဝ်ၼႂ်ၵူၺ်း ၼႆဝႃႈ။ သုမ်းၶၢဝ်ႇႁေႃႇၶဝ်ႈၵဝ်ပၼ်ၵၢင်ၼႂ်ၼႆႉၵူၺ်း။ ၵိၼ်ၶဝ်ႈၼႂ်မႃးၼၼ်ႉ ၵႂႃႇပၢတ်ႇၼႃႈပိူၼ်ႈသွင်သၢမ်ဝၼ်း လူမ်ႈမဵဝ်းပိူၼ်ႈပၢတ်ႇတႄႉ မၼ်းမႃးၼႂ်လဵဝ်လႄႈ ယဝ်ႉလႄႈ မဵဝ်းဝၼ်းၸႂ်ႈ။ လွမ်တူၺ်းၵၢင်ဝၼ်းႁၢတ်ႇၸဵင်ႇဝႆႉ ၼႃႈယဝ်ႉသဵင်ႈၼႆႉ ပိူၼ်ႈပၢတ်ႇပဵၼ်ဝၼ်းသွင်ဝၼ်း။ ဢၼ်ၼၼ်ႉၸဝ်ႈမဵဝ်းပိူၼ်ႈၼႆဝႃႈ။ ၶိင်းထဝ်ႈၼႆႉတႄႉ သုမ်းႁေႃႇၶဝ်ႈၵေႃႈ ယူႇၸွမ်းယဝ်ႉ ဝႃႈၵႃႈၼႆႉတႄႉ ၼႆႉ ပူၼ်ႉၵႂႃႇ ၼႂ်းၸႂ်မၼ်းတႄႉ မၼ်းႁတ်းဝႃႈ ၼွၵ်ႈၼႆႉ မၼ်းႁတ်းဝႃႈၵေႃႈ ၵဝ်လႆႈတေၽႅဝ်တႃႈၼမ်ႉဢႃႈ ၵူၼ်းၵႂႃႇပၢတ်ႇၶဝ်ႈၼႃး သမ်ႉမႃးဢၢပ်ႇၼမ်ႉဢႃႈ ၵဝ်ၼႆႉ ဢူႇပွင်ႇ ဢလူဝ်း ၵျႃႉၵျႃႉၼေႃႈ။ ၼႃးသုမိတ်ႈၶဝ်ဢႃႈ ၵႂႃႇလႆႈလုၵ်ႈလဵင်ႉၶႅၼ်ႇၵႂႃႇလႄႈမႃး လုၵ်ႈလဵင်ႉပႆၵႅၼ်ႇတႅၼ်းဝႆးၵႂႃႇလႄႈမႃး ပၢတ်ႇၶဝ်ႈဝႆးဝႆးဢိူဝ်ႈ။ ၵျႃႉဝႃႈၵျႃႉ ဢလူဝ်း ပၢတ်ႇၶဝ်ႈလႆႈၸဵဝ်းယဝ်ႉဢႃႈ ၸဵဝ်းယဝ်ႉ ယဝ်ႉၸဵဝ်းဝႃႈ ယဝ်ႉၸဵဝ်းၶဵဝ်ႈၵေႃႈ ၽၢႆၽၢႆမႃး ၶိင်းၼၼ်ႉၵူၺ်း ၵူင်တၢႆၵေႃႈ ၵျႃႉဝႃႈၵျႃႉသႄႈ။ ၼႃးသုမိတ်ႈၶဝ်ၵေႃႈ လႆႈလုၵ်ႈလဵင်ႉလီမႃးၵေႃႈလႄႈ ႁူႉ ဢုပ်ႇၵၼ်ၵေႃႈၼႆႉ မၼ်းၵေႃႈပေႃႇလူင်းၵႂႃႇဢႃႈ။ ဢူဝ်း မႄႈလဵင်ႉၶဝ်မႃးၼႆႉ မူႇ ဢီႈသင်ၶႃႈ ၼႆဝႃႈ။ ဢလူဝ်း လုၵ်ႈလဵင်ႉသူဢႃႈ ၶိင်းပူႇထဝ်ႈဢႃႈ ပၢတ်ႇၶဝ်ႈၼႆႉ ယဝ်ႉလူး။ ဢေႃႈ ယဝ်ႉၶႃႈ ယဝ်ႉ ယဝ်ႉ။ ဢလူဝ်း တႄႉၶႃႈ တႄႉဢိူဝ်ႈ မၼ်းမိူဝ်းဢမ်ႇၺႃး။ ဢေႃႈ ၺႃးၶႃႈဢေႃႈ။ ဢလူဝ်း ပေႃႈထဝ်ႈၼၼ်ႉၶႅၼ်ႇၼႃႇ ယဝ်ႉမူတ်းယဝ်ႉၼႃႇ။ မၼ်းဝႃႈ တဵၵ်းၼမ်ႉသႂ်ႇတဝ်ႈမႃးမႂ်း မၼ်းဝူၼ်ႉဢွၵ်ႇမႃးယဝ်ႉၼေႃႈ။ ၼမ်ႉသႂ်ႇၵၼ်ၼႂ်းတဝ်ႈ ဝႆႉတမ်းယင်ပၼ် ပေႃးၵူၼ်းထဝ်ႈၼေႃႈ။ လႆႈၵိၼ်ၵႂႃႇယူႇသမ်ႉယင် ယူႇသမ်ႉယင် မိူဝ်ႈႁိူၼ်းႁဝ်း။ ၵမ်းမႃးၼႆႉ ပေႃးမၼ်းမေႃႁဵတ်းၼႃႈၵၢၼ်ၵေႃႈ ၼၢင်းတေပၼ်ၵိၼ်ယူႇပၼ်သဝ်းၵႂႃႇၼေႃႈ ၵမ်းမၼ်းဝႃႈယဝ်ႉ။ ယႃႇတေ ပိူၼ်ႈၵေႃႈၶီႈယေႃးထေႃးပၼ်ၼႃႇ။ ၵႂႃႇပၢတ်ႇၼႃးၵေႃႈ လၼ်ႇၵၼ်သွင်သၢမ်ဝၼ်းၼႆႉ ပိူၼ်ႈပၢတ်ႇၼႆႉ မၼ်းၵေႃႈႁၢတ်ႇပၼ်မၼ်းၼႂ်လဵဝ်ၵူၺ်း တႄႉပိူၼ်ႈၼၢင်းမၼ်းယဝ်ႉၵႂႃႇၼႆႉ ဢၢႆႈၵျႃႉတႄႉ ၵျႃႉတႄႉ ၵိုင်ႇမႃးယွၼ်းၵိၼ်ၸၢင်ႈႁိူၼ်းႁဝ်းတႄႉ ၶိုၼ်ႈမႃးၵမ်းႁႄႉ မႃးဝႆႉ။ ဢေႃႈ ၵၢၼ်မီးယၢင်ႇထႅင်ႈလၢၼ် ၼႃႈယဝ်ႉႁႃႉလူး ႁူမ်ႈယွၵ်ႇပွင်ႇႁႃႉ။ ဢေႃႈ ႁူႉတၢင်းၸၢၼ်းၵေႃႈပွင်ႇ ႁူႉတၢင်းႁွင်ႇၵေႃႈလႅဝ်ၶႃႈ။ ႁူႉတၢင်းဢွၵ်ႇ တႂ်ႈမႆႉၵွၵ်ႇၵေႃႈ ဝူဝ်းယႃႉၶမ်ႈဝႃး။ ၶႃႈယင်းပႆႇလႆႈမေးၶႃႈဢေႃႈ။ တၢင်းတူၵ်းၵေႃႈ လူမ်ႉပႆႇလႆႈပူၵ်းၶႃႈ။ ၵၢၼ်တႄႉၼမ်ၶႃႈဢေႃႈ။ လေႃးလႄးလူင်းဢႃႈတူၺ်း။ ဢေႃႈ မိူဝ်ႈၽုၵ်ႈ တွင်ႇၵႂႃႇၼႃးၽႂ် ပေႃးဢမ်ႇၵႂႃႇၼႃးၽႂ် မိူဝ်ႈၽုၵ်ႈၶႃႈတေ လွင်ႈႁူဝ်ၼႆႉလၢၼ်။ ဢေႃႈ ဢမ်ႇၵႂႃႇၶႃႈယဝ်ႉ၊ မိူဝ်ႈၽုၵ်ႈတႄႉ ဢမ်ႇမီးယဝ်ႉၶႃႈ၊ တွပ်ႇဝၼ်းၼႆႉၵေႃႈယဝ်ႉၶႃႈ။ မိူဝ်ႈၼႆႉၵေႃႈ ၽၼ်းမႆႉၵေႃႈ ပၼ်ၼၼ်ႉ လၵ်းလီဢဝ်ၽၢင်ၵႂႃႇ ၼၵ်းမႆႈမႃး ဝၼ်းၼႆႉၶွင် မႃးႁဵတ်းႁူဝ်ႉ မႃးဝႆႉ ပၼ်ႇၽၼ်းၽၼ်းၽၼ်း မၼ်းလၼ်ႇၵၼ်ၼႃႇ။ မိူဝ်ႈၽုၵ်ႈ တေႃႉတေႃႉမႃး တင်းတေႃႉတင်းလွမ်ႉ တင်းတေႃႉတင်းလွမ်ႉ ၶီႈၼႃႈ ႁဵတ်းႁူဝ်ႉယဝ်ႉမူတ်း ၵျႃႉတႄႉ ႁဵတ်းၼၼ်ၼႆႉ ၵမ်းၼႆႉ ႁူဝ်ႉၵေႃႈၶႅမ်ႉ ယင်း ဢေႃႈ ၵမ်းၼႆႉ ၸွင်ႇမီးသင်ထႅင်ႈၵၢၼ်။ ဢေႃႈ ၵၢၼ်တႄႉ ဢမ်ႇပေႃးမီးသင်ၵေႃႈၶႃႈ၊ ၵူၺ်းၵႃႈ ယိူဝ်ႈယႃႈတႄႉ တႃႇလူဝ်ႇပၢတ်ႇမႂ်း မႂ်းဢူႈ ၼၼ်ႉ ဢေႃႈ ပေႃးၶၢၼ်ႉယၢပ်ႇၵေႃႈ သီႇႁၢပ်ႇၵေႃႈလႆႈ၊ ပေႃးဢမ်ႇပေႃးၶၢၼ်ႉယၢပ်ႇၵေႃႈ ၸဵတ်းပႅတ်ႇႁၢပ်ႇတူဝ် တူဝ်တႄႉ ပေႃးလဵင်ႉပေႃးဢွႆႇဢဝ်ၶႃႈ။ ဢေႃႈ လႆႈလူး ၶႃႈတႄႉပၢၵ်ႇ တႄႉမၼ်း လႅၼ်ႈၶဝ်ႈတူင်ႈၶဝ်ႈၼႃး ၵႂႃႇႁႃတီႈယိူင်ႈၶဵဝ်ဝႆႉၵိုမ်းၵိုမ်းၼႆၼေႃႈ၊ မၼ်းၵေႃႈၼၵ်းမႃး ဝၼ်း 16 ႁၢပ်ႇ၊ 16 ႁၢပ်ႇၼႆႉ ယႃႇတႄႉ ၵမ်းၼႆႉ ထိုင်မႃးတႃႇဝၼ်းၼိုင်ႈ မၼ်းၵႂႃႇပၢတ်ႇယိူဝ်ႈၼေႃႈ၊ ဢူႈၶဝ်သမ်ႉဝႃႈ လုၵ်ႈယိင်းဢႃႈ လုၵ်ႈယိင်းဢႃႈ ဝႃႈ ၵဝ်ၵေႃႈဢူၼ်ႈၼႃႇယဝ်ႉ ႁဵတ်းႁိုဝ်ၵေႃႈႁဵတ်းလႃႈဢူႈ။ ဢၼ်လႂ်ဢူႈ၊ လုၵ်ႈလဵင်ႉႁၢင်ႈၼၼ်ႉ ၵႂႃႇလႂ်လႃႇၼႆႉ၊ ၵႂႃႇပၢတ်ႇယိူဝ်ႈဢူႈ၊ ၼိုင်ႈဝၼ်းလႆႈလၢႆႁၢပ်ႇဢႃႈ။ ၶႃႈဝႃႈ ဝၼ်းသီႇႁၢပ်ႇ ပေႃးၵူဝ်ယၢပ်ႇ ပေႃးဢမ်ႇၵူဝ်ယၢပ်ႇ ပႅတ်ႇႁၢပ်ႇ မၼ်းတၢပ်ႈဝၼ်း 16 ၵွၼ်ႇဢေႃႈ။ ငၢႆႈငၢႆႈ မႂ်းဝႃႈဢေႃႈ။ ပဵၼ်ႁိုဝ်ၵေႃႈယဝ်ႉ ပဵၼ်ၵဝ်ႉၵေႃႈယႃႇ ထဝ်ႈၸရႃႇၵေႃႈ ပဵၼ်သႅင်ပဵၼ်ၶမ်းမႃး မႂ်းဝႃႈ။ ဝၢႆးၼႃႈတေႃႇၶူဝ်ၸူးၵၼ်ႁေ ဢေႃႈ လၢတ်ႈလွင်ႈပွင်ႇတၢင်းႁေ ၸၢင်ႈႁိုဝ် မီးမႄႈယိင်းလႄႈ ၵူၼ်းၸၢႆး ၵူၼ်းၸၢႆးၶႂ်ႈလႆႈပေႃးတၢႆ မၼ်းတင်းဢၢႆမႄႈယိင်း မႂ်းဝႃႈ ၵူၼ်းႁဝ်းၼႆႉ ၽိူဝ်ႇသိုဝ်ႇမၼ်းထွမ်ႇၵႃႈ ႁူၵ်းၵေႃႈသၢင်ႈ ငႃးၵေႃႈၶႂ်ႈၸမ်သွၼ်ႇ မၼ်းပဵၼ်လွၼ်ႉသေတႃႉၵေႃႈ 35 ပၢႆ မၼ်းၵေႃႈမၼ်းဢၢႆမႂ်းလႄႈ မၼ်းဢမ်ႇႁတ်းတၵ်ႉသဵင်။ ၵဝ်ယိၼ်းဢူႈဝၼ်းၼၼ်ႉတႄႉ ဢီႈလၢၼ်ၼွင်ႉဢွၵ်ႇၵမ်း ဢမ်ႇတွင်းဢိူဝ်ႈဢူႈ ၸၢႆးဢိူၺ်း ပေႃးမၼ်းမႃးၼႆၵေႃႈ လၢတ်ႈတေႃႇၵၼ်ႁႃႉ ပေႃးပဵၼ်ႁိူၼ်းပဵၼ်ယေးလႃႈ လုၵ်ႈဢိူၺ်း။ မၼ်းဝႃႈၶႃႈ လၢၼ် လၢၼ်ၼႆႉၵွႆးၵွႆးဢေႃႈ။ မီးဝႃႈ ဢူႈ ၶႃႈပိူၼ်ႈၵႂၢမ်းထုင်းပိူၼ်ႈဝႃႈ ၶၢမ်ႇႁၵ်းၸၢင်ႈ မႆႉလိၼ်ႉ လိၼ်ႉဢမ်ႇလုပ်ႇၸၢင်ႈၵၵ်း ၶၢမ်ႇႁၵ်းၸၢင်ႈလႅၼ်ႈ ဢၼ်တီႈမႅၼ်ႈႁူပိူၼ်ႈၼႆႉၵေႃႈ လၢတ်ႈလွႆးလွႆး မိူဝ်ႈဝႃႈ လွင်ႈၶဝ်ႈလွင်ႈၽၵ်းတၵ်းၵေႃႉၼႆႉ ပႂ်ႉၵိၼ်ၸွမ်းမၼ်းလႄႈ ဢုပ်ႇဢဝ်လီလီ ယႃႇႁႂ်ႈၶဝ်တေၸွႆႈမႂ်းလႆႈ ၸွႆႈမႂ်းလၢတ်ႈလႆႈ။ ဢေႃႈ ပေႃးမႃးၶမ်ႈၸူဝ်ႈၶၢင်ႈၵွႆး ၶိုင်ၽၢႆၼေႃႈ ဢူႈၼေႃႈ။ ၶိုင်လႃႈ။ ၵႂၢမ်းထုင်းပိူၼ်ႈဝႃႈ ယိင်းၼင်ႇၽၢႆ ၸၢႆးၼင်ႇၼမ်ႉဝႃႈ။ ယိင်းၼႆႉ မိူၼ်ၸိူင်ႉႁိုဝ် မိူၼ်ၸိူင်ႉႁွင်ႈ၊ ၸၢႆးၼႆႉ မိူၼ်ၸိူင်ႉၼမ်ႉ၊ ပေႃးၼမ်ႉၼႆႉ မၼ်းမီးႁွင်ႈ မၼ်းၸၢင်ႈလွင်ႈၵႂႃႇလင်လႂ် မႂ်းဝႆႉႁွင်ႈဝႆႉတၢင်းမၼ်းဢိတ်းၼိုင်ႈ မၼ်းၸၢင်ႈၶဝ်ႈႁႃမႂ်းယဝ်ႉၵေႃႈ တူၺ်းၼႆႉ။ ႁၢင်ႈၶမ်ႈမႃး ဝၢင်းၵႂႃႇပၢတ်ႇယိူဝ်ႈမႃး ၶႄႉဝႆႉ ပႃးၼၢင်းၵေႃႈ ၶဝ်ႈၽၵ်းတွၵ်ႇ ၵွၼ်ႇသဵဝ်ႇဝၢၼ်ႇ ပႄႉပႄႉၸုမ်ႇၸုမ်ႇ ယဝ်ႉၵေႃႈၼေႃႈ။ ဢေႃႈ ၶိုၼ်ႈမႃးၶႃႈ ၵိၼ်ၶဝ်ႈ။ ဢေႃႈ လႆႈဢႃႈ လႄႈ ၵိၼ်ဢၼ်တႃႉ။ ဢေႃႈ ၶိုၼ်ႈမႃးၶႃႈလႄႈ မႃးယူႇၵၼ် ပေႃးႁိုင်ယဝ်ႉ ပႆႇလႆႈၵိၼ်ၶဝ်ႈလူၺ်ႈၵၼ် ႁဵတ်းတႆႇမႃး။ မိူဝ်ႈလဵဝ်ၼႆႉ ၶိုၼ်ႈမႃးၶႃႈလႄႈ ၶိုၼ်ႈမႃးၶႃႈလႄႈ။ ၶဝ်ႈတေဢၢပ်ႇၼမ်ႉၼႆၼေႃႈ။ ဢေႃႈ ဢၢပ်ႇၼမ်ႉၵေႃႈ လႆႈပႂ်ႉၵၼ်ဢေႃႈ။ မၼ်းၵေႃႈ ဢၢပ်ႇၼမ်ႉဢၢပ်ႇတႆႇမႃး မိူဝ်ႈၵမ်းၶိုၼ်ႈမႃး ၼၢင်းၵေႃႈ ပႂ်ႉမၼ်းဢဝ်တိၵ်းတိၵ်းတႄႉ။ မႃးၶႃႈလႄႈ ၵိၼ်ၶဝ်ႈ။ ဢေႃႈ ပႆႇၵိၼ်ၼႃႇၼႆ။ ဢေႃႈ ပႆႇၵိၼ်ၶႃႈ။ ဢေႃႈ ဢေႃႈ။ ၼၢင်းၵေႃႈ ပႂ်ႉမၼ်း မၼ်းၵေႃႈ ၵႂႃႇၵိၼ်ၶဝ်ႈႁူမ်ႈၼၢင်းၵမ်းႁေ မွၵ်ႇႁူဝ်ၸႂ်မၼ်းၼႆႉ မေႃႈတိုၵ်ႉတၵ်ႉ တိုၵ်ႉတၵ်ႉလႄႈၼေႃႈ။ တီႈလၢတ်ႈၵႂၢမ်း ဢႃႇယုဢႃႇယၢမ်းၼႆႉၵေႃႈ ဢူႈမၼ်းၵေႃႈ ၼွၼ်းယူႇႁိမ်းၽႃ။ ၸမ်တေလၢတ်ႈတေၸႃၼႆႉၵေႃႈ ၵေႃႉၼိုင်ႈမၼ်း သမ်ႉပဵၼ်လုၵ်ႈယိင်းသၢဝ်ပိူၼ်ႈ မၼ်းၵေႃႈပဵၼ်လုၵ်ႈလဵင်ႉလႄႈ မၼ်းၵေႃႈပေႃးပႆႇၸၢင်ႈဝႃႈႁိုဝ်ၼေႃႈ ဢဝ်ယဵၼ်ယူႇလႄႈ။ ဢေႃႈ တၢင်းႁိူၼ်းတၢင်းယေးၼၼ်ႉ လုၵ်ႈလၢင်းမီးလၢႆၵေႃႉၶႃႈ။ ဢေႃႈ လုၵ်ႈလၢင်းဢႃႈ။ တႄႉဢေႃႈ လုၵ်ႈတႄႉ မီးလုၵ်ႈပိူၼ်ႈဝႆႉ ႁဝ်းတႄႉ ယိၼ်းမီးၵေႃႉ။ မီးတႄႉ လႆႈပဵၼ်ႁိူၼ်းတႃယေး ဢဝ်ပႅတ်ႈပႅတ်ႈ မွၵ်ႈလၢႆၵေႃႉၶႃႈ။ ဢေႃႈ ဢၼ်ပႅတ်ႈၼၼ်ႉ ပႆႇဝႃႈလူးၵွၼ်ႇၼႃႇ၊ ဢၼ်ဢဝ်ၼၼ်ႉ တိုၼ်းဢဝ်ႁႂ်ႈပွၵ်ႈ။ ပႅတ်ႈၼၼ်ႉ မီးပႅတ်ႈသွင်မဵဝ်းၼႃႇ။ ဢေႃႈ ဢၼ်ဢဝ်ၼႆႉ ဢဝ်မဵဝ်းလဵဝ်ဝႆႉၼႃႇ။ မဵဝ်းၵၢၼ်ၼႃႈႁိူၼ်းတႃယေး ဢဝ်မဵဝ်းၼႆႉ မၼ်းတေလႆႈဢဝ်မဵဝ်းလဵဝ် ပႅတ်ႈသွင်မဵဝ်းၼႃႇ ႁႂ်ႈႁူႉ။ ႁိုဝ် ဢဝ်မဵဝ်းလဵဝ် ပႅတ်ႈသွင်မဵဝ်းၶႃႈလႃႇ။ ပေႃးဢဝ်ၼႆႉ ဢဝ်ပဵၼ်ၵူၼ်းၼၼ်ႉၼႃႇ၊ ဢဝ်ဢၼ်ပဵၼ်ၵူၼ်းၼၼ်ႉၼႃႇ။ ပေႃးပႅတ်ႈၼႆႉ ပႅတ်ႈမိူဝ်ႈပႆႇတၢႆ ပွၵ်ႈၼိုင်ႈပဵၼ်ႁၢင်ႈၼႃႇ၊ ပေႃးတၢႆယဝ်ႉ ပႅတ်ႈပွၵ်ႈၼိုင်ႈၼႃႇ။ ၼႆႉမၼ်းပႅတ်ႈသွင်မဵဝ်းၼႃႇ၊ ပႅတ်ႈႁၢင်ႈႁႃႉ ပႅတ်ႈမၢႆႁႃႉ ၼႆၼၼ်ႉၼႃႇ။ ၵေႃႈပႆႇဝႃႈပႅတ်ႈဢႃႈ တေႃႈဢဝ်ယဝ်ႉ ပႆႇဢဝ်ႁႂ်ႈပွၵ်ႈဢႃႈ။ ႁဵတ်းသင်လႄႈ ဢမ်ႇတႄႇၼႃႈႁိူၼ်းတႃယေးၶႃႈလႃႇ။ မၼ်းမီးၵေႃႉတႄႇၵေႃႉတင်ႈၼၼ်ႉၼႃႇ ၸၢႆးဢိူၺ်း၊ မၼ်းၸင်ႇဝႃႈၼၼ် ႁႃမႃးပေႃးထဝ်ႈၼႃႇ။ ဢေႃႈ မိူၼ်ၼင်ႇလၢၼ်ၼၢင်းလူး သမ်ႉပႅတ်ႈလၢႆၵေႃႉယဝ်ႉလႃႇ ၽူဝ်။ ၶႃႈၶဝ်ၵေႃႈ တိုၼ်းမီးၵေႃႉႁၵ်ႉၵေႃႉပႅင်းၶႃႈလႄႈ၊ မၼ်းႁဵတ်းၸၢင်ႈဢဝ်ၸၢင်ႈပႅတ်ႈၽႂ်။ ၶႂ်ႈမိူၼ်ၵၼ်ဝႆႉလႃႇ ဝႃႈၼၼ်ၼႆ။ ၶႂ်ႈမိူၼ်ဢေႃႈၶႃႈ။ ၸဝ်ႈၸိုဝ်ႈဝႃႈ မၼ်းမိူၼ်တႄႉႁူႉၶႃႈ လႆႈယုၵ်ႉသုတ်း ယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇ ဢွၵ်ႇၸႂ်ဢွၵ်ႇၶေႃး ၶႂ်ႈမိူၼ်ပေႃးမိူၼ်ၼမ်တီႈၶႃႈလႃႇ။ ၶႃႈၼႆႉ ၸႂ်ႈၶႃႈလူး မဵဝ်းၼၢင်းယိင်းဝႃႈၼႆ ယူႇလူၺ်ႈသတိၸၢင်ႈၶႃႈလူး ယူႇလူၺ်ႈသတိၸၢင်ႈၶႃႈဢေႃႈ။ ပိူၼ်ႈယူႇလူၺ်ႈသတိၸၢင်ႈ ႁဝ်းယူႇလူၺ်ႈသတိပွင်ဢႃႈၼေႃႈ။ သင်ၸိူဝ်ႉဝႃႈ ၸၢင်ႉၶၢမ်ႇတၢင်ႇပွင် သွင်တၢင်ႇသွင် ၵုပ်ႉၵူႈၼႆတႄႉ ၵျၢဝ်ႉဢိူၺ်း ယူႇပိူၼ်ႈဝႃႈ ထဝ်ႈၼႃႇၼႆတႄႉ ဢမ်ႇႁတ်းဝႃႈႁင်။ ဢမ်ႇပဵၼ်ၶႃႈ ဢမ်ႇပဵၼ်ၶႃႈ၊ ၶႃႈၵေႃႈ 35 ပေႃးၶႂ်ႈလိူဝ်ဢီးယဝ်ႉၶႃႈ။ မိူဝ်ႈလဵဝ်ၼႆႉ လႆႈၵႃႈၶႃႈလႃႇ။ လႆႈ 67 လႆႈဢႃႈ။ လင်တူၺ်း ဢသၢၵ်ႈ 67 တင်းႁဵတ်းၵၢၼ်ၼႆႉ မိူၼ်ၼင်ႇ 26 27 ၼၼ်ႉၵေႃႈ မိူၼ် 16 17 လႆႈၶႃႈလႃႇ။ ပေႃးမိူၼ်ၼင်ႇ ဢသၢၵ်ႈၼုမ်ႇၼႆၵေႃႈ ၸူမ်းယူႇၵူၺ်း ၸၢင်ႈပဵၼ်ႁၢင်ႈလႃႇ။ ၵူၺ်းၵႃႈ မိူဝ်ႈလႂ်ၵေႃႈဝႃႈ ပေႃႈလုင်း ပေႃႈလုင်းၼႆလႄႈ ဢမ်ႇၸၢင်ႈၸဵၼ်းၸႃးၸိူင်ႉႁိုဝ် တၼ်ၸႂ်ၵွပ်ႈပိူဝ်ႈပေႃႈလုင်းၼၼ်ႉ။ ဢေႃႈ တီႈမိူဝ်ႈတႄႇၸႃႉမႃး ၶွင်ဝႃႈလၢၼ် လၢၼ်ဝႃႈၼႆလႄႈ ၶႃႈၵေႃႈလႆႈဝႃႈ ပေႃႈလုင်းၶႃႈဢေႃႈ။ လၢၼ်ၼွႆႉၼႆႉ ႁွင်ႉဢဝ်ၵမ်းလူး၊ တုမ်ႇၶိုၼ်ႈၼိူဝ်ႉပေႃးၵီႈ ပေႃးယၢမ်ႈတွပ်ႇႁဝ်းၼႃႇၼၼ်ႉ။ ဢမ်ႇတၼ်းယိၼ်းၶႃႈလူး။ ၼႆႉပေႃးလၢၼ်လၢႆလၢႆ ဢမ်ႇတၼ်းယိၼ်းၼေႃႈ၊ ပေႃးၼွင်ႉသမ်ႉႁွင်ႉပႃးၼႆဝႃႈ ဢမ်ႇတၼ်းယိၼ်းၼႆ ၶွင်မဵဝ်းပိူၼ်ႈၵျိူၵ်ႈၵေႃႈ ဢမ်ႇၸႂ်ႈယဝ်ႉၼႃႇ၊ မဵဝ်းပိူၼ်ႈၸင်းဝႆႉၼႃႇ။ ၸၢႆးဢိူၺ်း လုၵ်ႈလဵင်ႉဢိူၺ်း ပူႇတဝ်ႇၼႃႈႁိူၼ်းတႃယေးၵဝ်ၼႆႉလႃႈ၊ ဢဝ်ဢီႇၼၢင်းဢေႈ ဢဝ်ဢီႇၼၢင်းဢေႈ။ ပေႃးဢမ်ႇဢဝ်ဢီႇၼၢင်းၵေႃႈ ႁဝ်းပေႃႈၵေႃႈ ဢမ်ႇၸၢင်ႈတၢႆၼႆ ပဵၼ်ယူႇတိၵ်းတိၵ်း ၶေႃႈတိၵ်းတိၵ်း။ ဢေႃႈ လႆႈဢေႃႈၶႃႈ လႆႈဢေႃႈၶႃႈ၊ တၼ်းၼႆႉ ၸူမ်းဢေႃႈၶႃႈ ဝႃႈႁိုဝ်လႃႇ။ ဢႃႈ ၸၢင်ႈပဵၼ်ႁိုဝ် ၸၢင်ႈပဵၼ်ႁိုဝ်ၶႃႈ။ ပေႃးဝႃႈ မိူၼ်တီႈၸိုဝ်ႈၸႂ်ႈၼႆၵေႃႈ ဢဝ်ပေႃႈဝႃႈၶႃႈဢေႃႈ။ ပဵၼ်ႁိုဝ်ပေႃႈ။ မိူဝ်ႈၽုၵ်ႈၵႂႃႇထၢမ်တူၺ်းပီႈတူၺ်းၼွင်ႉ မိူဝ်ႈတၢင်းႁွင်ႇတၢင်းၸၢၼ်း ပေႃးဝႃႈမၼ်းလီၼႆၵေႃႈ ၶႃႈမႃးဢွၼ်ၵၼ်ၵိၼ်ၼႆႁေလႃႈ လုၵ်ႈဢိူၺ်း လုၵ်ႈ။ ၼွၼ်းယဝ်ႉၶိုၼ်းၼၼ်ႉတႄႉ မိူဝ်ႈလဵဝ်မႃးၵႂႃႇထၢမ်တူၺ်းပိူၼ်ႈၼေႃႈ။ ဢေႃႈ မႄႈပႃႈပေႃႈလုင်း ဢီႈသင်ဢႃႈ ၶမ်ႈၸူဝ်ႈၼႆႉ တႃႇတေၵိၼ်ၼဵင်ႈၵပ်း ၵိၼ်ၵႂႃႇ တႃႇတေၵိၼ်ၼဵင်ႈၵပ်း လုၵ်ႈပွႆးသွင်မင်ႇၵလႃႇၼႆႉ တွင်ႈတေလီၶႃႈ။ ဢေႃႈ ၶႃႈသမ်ႉဢဝ်လုၵ်ႈလဵင်ႉႁဝ်း။ တႄႉ ႁႂ်ႈပေႃးပဵၼ်ၸဝ်ႈပဵၼ်ၽူဝ် ဝႃႈၼႆဢေႃႈ ပေႃႈထဝ်ႈၼၼ်ႉၼႃႇ။ ဢူဝ်း လီဢေႃႈၼၼ်ႉ။ သင်ႁူႉဝႃႈ မၼ်းၶႂ်ႈလႆႈမေးတႄႉ မႃးဢဝ်လုၵ်ႈယိင်းႁဝ်းၼႆႉ လီၵႄႈသေ၊ မႃးဢဝ်လၢၼ်ႁဝ်းယိင်းႁဝ်းၼႆႉ လီၵႄႈသေ။ ဢလူဝ်း ပွင်ႇထိုၵ်ႈမႂ်းၵေႃႈ လီဢႃႈ လီဢႃႈ ဢိူဝ်ႈ မႂ်းၵေႃႈ ဢူႈမႂ်းၵေႃႈ ၶေႃႈ မႄႈမႂ်းၵေႃႈ ၼၢဝ်။ ၶပ်ႉၸူးႁဝ်း တေမိူဝ်းၵႃႈ လီဢိူဝ်ႈ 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 ဝႃႈၼႆ။ ၽႂ်ၵေႃႈဝႃႈလီ ၽႂ်ၵေႃႈဝႃႈလီ ၵမ်းၼႆႉ ၵေႃႈၵၢင်ၶဝ်ႈမႃး ဢဝ်မႃးပဵၼ်ပွႆးသွင်ႇမၢင်ႇၵလႃႇ ၵူႈၵေႃႉၵူႈၵူႈၼေႃႈ။ ၸႂ်ႈႁိုဝ် လႆႈၵၼ်ယဝ်ႉဢႃႈ ၵမ်းၼႆႉ လႆႈၵၼ်ယဝ်ႉဢႃႈ။ သုၶၼ်ႇထႃႉၼၼ်ႉ ၵႃႈလႆႈၼၢင်းသုမိတ်ႉတႃႇၼေႃႈ။ တွင်းဝႆႉလီလီ ယူႇလူၺ်ႈၵၼ်ၵႂႃႇ ၵိၼ်လူၺ်ႈၵၼ်ၵႂႃႇ ဝၢႆးၼၼ်ႉ ႁိုင်လိူၼ်ပၢႆ 7 ဝၼ်းၵူၺ်း ဢူႈၶဝ်ၵေႃႈ ၸူမ်းၼႃႇႁေလႄႈ လုၵ်ႈယိင်းမၼ်း လႆႈလုၵ်ႈၶူၺ်ယဝ်ႉလႄႈ လႆႈၸဝ်ႈလႆႈၽူဝ်ၵေႃႈ ၼိၵ်ႉၸႃႉ ၶၢမ်ႇၵၢမ်ႇသဵင်ႈယဝ်ႉ။ ဝၢႆးၼၼ်ႉၵေႃႈ မႄႈၶဝ်လႆႈႁၼ်ၼႃႈလုၵ်ႈၶူၺ်မၼ်း လႆႈ 2 လိူၼ်ၵူၺ်းလႄႈ ၵၢမ်ႇတြႃးသဵင်ႈယဝ်ႉ ၵိုတ်းၸၼ်ၶႃၽူဝ်လႄႈမေးၵေႃႈယဝ်ႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ်။ ဢႃးလူဝ်း ၽူဝ်မၼ်းတႄႉ ႁၵ်ႉမၼ်းတႄႉ ဢမ်ႇၸၢင်ႈဝႃႈ ဢသၢၵ်ႈ 35 တိုၵ်ႉလႆႈပဵၼ်သၢဝ်ဢွၼ်ႇၵလၢတ်ႈ။